မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လၢႆးၵၢၼ် သြႃႇၶုၼ်မိူင်းလီ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ။ မိူဝ်ႈဝႃးႁေ မိူဝ်ႈသိုၼ်းႁေ သြႃႇမိူင်းလီ လႆႈဢဝ်တူဝ်ၼပ်ႉ ဢၼ်မီးငိုၼ်းၼမ် လူင်းၵႂႃႇၼႂ်းလၢႆးၵၢၼ် မီးပီႈၼွင်ႉထၢမ်ၶဝ်ႈမႃးၶိုၼ်း ၼမ်ၸႃႉ မီးတင်းၼမ်တင်းလၢႆ ထၢမ်မႃးဝႃႈ တူဝ်ၼပ်ႉၸိူဝ်းၼႆႉ ပေႃးႁဝ်းၶႃႈႁႃသိုဝ်ႉဢမ်ႇလႆႈ ႁဝ်းသမ်ႉၶႂ်ႈၸႂ်ႉတိုဝ်းၼႆတႄႉတႄႉထိုင်ၼႆၶႃႈဝႃႈ။ ပေႃးႁဝ်းႁႃသိုဝ်ႉဢမ်ႇလႆႈ ႁဝ်းၶႂ်ႈၸႂ်ႉတိုဝ်း ႁဝ်းၶႂ်ႈမီး တေလႆႈႁဵတ်းႁိုဝ် ၶဝ်ၸဝ်ႈထၢမ်ၶဝ်ႈမႃး။ ဢၼ်ၼႆႉၵေႃႈ သြႃႇမိူင်းလီ လႆႈၶိုၼ်းထၢမ်သြႃႇ သြႃႇႁဝ်းဝႃႈ ဢဝ်ႁဵတ်းဢၢင်း သႂ်ႇၼႂ်းၽႅၼ်ႇတွင်း သွင်ႇၵေႃႈလႆႈ၊ ဢဝ်ႁဵတ်းဢၢင်း သႂ်ႇၼႂ်းၸေႈ သေလႄႈ သွင်ႇၵေႃႈလႆႈ၊ ဢဝ်ႁဵတ်းဢၢင်း သႂ်ႇၼႂ်းၽႅၼ်ႇၵေႃႈလႆႈ၊ ဢမ်ႇၼၼ်ၵေႃႈ ဢဝ်သမ်းၸွမ်းတူဝ်ၼႃႇ၊ သမ်းဝႆႉၸွမ်းတီႈတူဝ်ႁဝ်းၼႆႉ မၼ်းမီးၵဝ်ႈတူဝ်ၼႃႇ၊ မီးၵဝ်ႈတူဝ်။ ဢဝ်သမ်းဝႆႉၸွမ်းတူဝ်ၵေႃႈလႆႈၼႆဝႃႈ။ ပေႃးဢမ်ႇၼၼ်ၵေႃႈ တႅမ်ႈသႂ်ႇၼႂ်းၽႅၼ်ႇ ဢဝ်ဝႆႉၼႂ်းထူင်ၵေႃႈလႆႈ၊ တႅမ်ႈသႂ်ႇၼႂ်းၽႅၼ်ႇ ဢဝ်ဝႆႉၸပ်းတူဝ်ၵေႃႈလႆႈ၊ တႅမ်ႈသႂ်ႇၼႂ်းၽႅၼ်ႇ ဢဝ်ဝႆႉၸွမ်းမိုဝ်းထိုဝ်ၼႃႇ၊ မိုဝ်းထိုဝ်ၼႆႉ ၵႂၢမ်းတႆးပိူၼ်ႈဝႃႈ ၸၢၵ်ႈလၢတ်ႈၼႃႇ၊ ဢဝ်ဝႆႉတီႈၸၢၵ်ႈလၢတ်ႈၵေႃႈလႆႈ။ ၵႂၢမ်းမၢၼ်ႈႁွင်ႉဝႃႈ ၽူင်းၼေႃႈ၊ ၽူင်း။ တႅမ်ႈသႂ်ႇၼႂ်းၽႅၼ်ႇ ဢဝ်သႂ်ႇဝႆႉတၢင်းလင်ၽူင်းၵေႃႈလႆႈ။ ပေႃးဝႃႈတၢင်းလင်ၽူင်းၼႆႉ မၼ်းမီးတီႈသႂ်ႇဢၢင်းယူႇ။ ပေႃးႁဝ်းၵႂႃႇသိုဝ်ႉၽူင်းၼႆႉ ႁဝ်းၵေႃႈသိုဝ်ႉပႃးသိူင်ႇ ၼႆႉ တၢင်းလင်ဢၢင်းၼႆႉ တၢင်းလင်ၽူင်းၼႆႉ သႂ်ႇဢၢင်း။ ဢၼ်ၼႆႉပဵၼ်ၽႅၼ်ႇတွင်းလိူင် လုင်းသြႃႇႁဵတ်းဝႆႉ ၽႅၼ်ႇတွင်းလိူင်ၼႃႇ။ ဢေးႁိတပေႃး ၼေႃးႁိတပမ်ႇ ႁွင်ႉၵေႃႈမႃး ဢမ်ႇႁွင်ႉၵေႃႈမႃး။ ယဝ်ႉၵေႃႈ တႅမ်ႈသႂ်ႇတူဝ်ၼပ်ႉ 636 ၼႃႇ 636 353 565 မီးဝႆႉၵဝ်ႈတူဝ် ပဵၼ်ဢၢင်းၵဝ်ႈလွၵ်း ပဵၼ်ဢၢင်းၵဝ်ႈလွၵ်း။ ယဝ်ႉၵေႃႈ တႅမ်ႈၵႃႇထႃႇ ဢေးႁိတပေႃး ၼေႃးႁိတပမ်ႇ ႁွင်ႉၵေႃႈမႃး ဢမ်ႇႁွင်ႉၵေႃႈမႃး။ ဢၼ်ၼၼ်ႉပဵၼ်ၵႃႇထႃႇလေႃႉမၼ်း။ ယဝ်ႉၵေႃႈ ဢၼ်ၼႆႉပဵၼ်ၸဝ်ႈထၢဝ်ႉဝဵတ်ႉသုဝၼ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ဢၼ်ပီႈၼွင်ႉၶႄႇၶဝ် ၵမ်ႈၽွင်ႈႁွင်ႉဝႃႈ သႅင်ႇၸီႇဢေႇ ပဵၼ်เทพเจ้าแห่งโชคลาภ။ ဢၼ်ပီႈၼွင်ႉၵျႃႇပၢၼ်ႇၶဝ်ႁွင်ႉဝႃႈ ၽိသမွၼ်ႉ ပဵၼ်ၽီပႂ်ႉငိုၼ်းပႂ်ႉၶမ်း။ ဢၼ်ၵူၼ်းမိူင်းတိပႅတ်ႉၶဝ်ႁွင်ႉဝႃႈ ၸဝ်ႈသမ်ႇၽႃႇလႃႇ ပဵၼ်ၽူႈမၢၵ်ႈမီး ဢုၵ်ႉၸႃႇထၼ ၶူဝ်းၶွင်ၼမ်လိူဝ်ပိူၼ်ႈၼႂ်းလူၵ်ႈၵမ်ႇၽႃႇ လႄႈၵေႃႈပဵၼ်ၸဝ်ႈဢၼ်တီႈဢမ်ႇတၢႆသေပွၵ်ႈ ဢမ်ႇမီးဝၼ်းတၢႆ ၼႃႇ ဢမ်ႇမီးဝၼ်းတၢႆ ဢမ်ႇတၢႆသေပွၵ်ႈၼႆႉ။ ဢၼ်ၼႆႉ ႁဵတ်းဝႆႉပဵၼ်ႁၢင်ႈတွင်းၶႃႈ။ ပေႃးၽႂ်ၶႂ်ႈပူႇၸေႃႇၵေႃႈ သင်ႇမႃး တေသူင်ႇပၢႆသၼီးပၼ်ၶႃႈ။ ဢၼ်ၼႆႉ မီးဝႆႉၼမ်ၶႃႈ၊ ႁဵတ်းဝႆႉပဵၼ်လၢႆလၢႆႁဵင်ၶႃႈ။ ပေႃးဝႃႈႁဵတ်းပွင်ၵၼ် တင်းမုၼ်ၸၢင်းၶဝ် တင်းမုၼ်ၸဝ်ႈၼင်ႈၵျွင်းၶဝ် တင်းသြႃႇ ဢၼ်ႁဝ်းၶႃႈပဵၼ်သြႃႇမိူၼ်ၵၼ် ႁဵတ်းလၢႆႁဵင်ၶႃႈ၊ ႁဵတ်းပဵၼ်လၢႆႁဵင် ယဝ်ႉၵေႃႈပၼ်ၵၼ်ၼႃႇ၊ ၵေႃႉလႂ်တေဢဝ် 1000 ၵေႃႈလႆႈ၊ ၵေႃႉလႂ်တေဢဝ် 500 ၵေႃႈလႆႈ။ ႁဵတ်းၼႆ မိူဝ်ႈႁဝ်းႁဵတ်း ႁဝ်းၸူႉၵၼ်ႁဵတ်း ၸူႉငိုၼ်းၵၼ်ႁဵတ်း ယဝ်ႉၵေႃႈ သႂၢင်းၸႂ်ၼႆႉၶႃႈ၊ သႂၢင်းၸႂ်ၼႆႉ သႂၢင်းၸႂ်ယဝ်ႉ တၢင်ႇသိၵ်ႉထိယဝ်ႉ တၢင်ႇတီႈၵျွင်းၶႃႈ၊ သႂၢင်းၸႂ်တီႈၵျွင်း။ ယဝ်ႉၵေႃႈ မုၼ်ၸၢင်းၸဝ်ႈ ဢဝ်မႆပၼ်းပလိၵ်ႈၼႂ်းသိမ်ႇ မိူဝ်ႈပိူၼ်ႈၶဝ်ႈသိမ်ႇ ဢဝ်မႆပၼ်းပလိၵ်ႈထူင်ႇဢဝ်တီႈၼႂ်းသိမ်ႇၼၼ်ႉ မႃးႁွတ်ႈတီႈဝတ်ႉထုမွင်းၶူၼ်းၼႆႉ။ မိူဝ်ႈပိူၼ်ႈၶဝ်ႈသိမ်ႇၵေႃႈ ၸဝ်ႈသြႃႇၶဝ်သူတ်ႇၼႂ်းသိမ်ႇ ယဝ်ႉၵေႃႈထူင်ႇမႆဢွၵ်ႇမႃး၊ မႆၼၼ်ႉၶိုၼ်းၵႂႃႇဝဵၼ်းဝႆႉၶူဝ်းသွင်ႇၼႆႉ လႆႈဝႃႈၶဝ်ႈသိမ်ႇ ဢၼ်ၸဝ်ႈသင်ႇၶႃႇၶဝ်ၸဝ်ႈ ပိူၼ်ႈ ဝၼ်းပိူၼ်ႈၶဝ်ႈသိမ်ႇ ဝၼ်းသိၼ်ဝၼ်းထမ်းၼၼ်ႉၼေႃႈ ပိူၼ်ႈၵေႃႈမဵတ်ႉတႃႇယုၵ်ႉပၼ်ပႃး။ ယဝ်ႉၵေႃႈ ၸဝ်ႈသြႃႇၶဝ် ဢၼ်ႁဝ်းၶႃႈပၢင်းႁႂ်ႈလႆႈ ၵွပ်ႈတူၼ်ႈၵူၺ်ႈတူၼ်ႈဢွႆႈ ႁႂ်ႈပၢင်း ႁႂ်ႈၶဝ်ၸဝ်ႈသူတ်ႇပၼ် သူတ်ႇမူၼ်းပၼ် ပလိၵ်ႈမဵတ်ႉတႃႇ ဝၼ်းပလိၵ်ႈ သႂၢင်းၸႂ် သႂ်ႇၸႂ် တၢင်ႇသိၵ်ႉထိၼၼ်ႉ ဢၼ်ၼႆႉႁဵတ်းယဝ်ႉ။ ဢၼ်ၼႆႉ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈ၊ မီးၼမ်ၶႃႈ ၼႆႉတႄႉ မီးၼမ်။ ဢၼ်ၼႆႉပဵၼ်ဢၢင်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃႈ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ၼႆႉၵေႃႈ သႂ်ႇဝႆႉတၢင်းလင်မိုဝ်းထိုဝ် တၢင်းလင်ၽူင်းၶႃႈ၊ တၢင်းလင်ၽူင်း တၢင်းလင်ၸၢၵ်ႈလၢတ်ႈၼေႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉပဵၼ်ဢၢင်း ဢိတိပိသေႃး၊ ဢိတိပိသေႃး ဝိသေႇသေႇဢိ၊ ဢိသေႇသေႇ ပုတ်ႉထၼႃႇမိဢိ၊ ဢိမိၼႃႇ ပုတ်ႉထသမ်ႇသေႃးဢိ၊ ဢိသေႃးသမ်ႇ ပုတ်ႉထမ်ႇပိတိဢိ ၼႆႉ။ ဢၼ်ၼႆႉ ၵႃႇထႃႇၵေႃႈပႃး ဢၢင်းၵေႃႈပႃး။ ဢၼ်ၼႆႉ လီၼႃႇၶႃႈ ဢၼ်ၼႆႉ ပီႈၼွင်ႉသိုဝ်ႉၵႂႃႇႁေၵေႃႈ မႃးလၢတ်ႈၶိုၼ်း။ ဢၼ်ၼႆႉၵေႃႈ မီးပူႇၸႃႇၶႃႈ၊ ပေႃးၶႂ်ႈပူႇၸႃႇၵေႃႈ လႆႈႁဵတ်းဝႆႉဢဝ်ၶႃႈ ၼႃႇ။ ယဝ်ႉ တၢင်းလင်သမ်ႉမီး ဝေႇတႃႇသႃႇၵု၊ ၵုသႃႇတႃႇဝေႇ၊ တႃႇယသႃႇတ၊ တသႃႇယတႃႇ၊ သႃႇသႃႇ ထိ ၵု ၵုတိသႃႇသႃႇ ၵုတၵု ၽု ၽုၵုတၵု။ ဢၼ်ၼႆႉပဵၼ်ၵႃႇထႃႇၶုၼ်သိၵျႃး ၵႃႇထႃႇၶုၼ်သိၵျႃး လႆႈဝႃႈပဵၼ်ၶွင်လီ ၶူဝ်းလီ ၶူဝ်းသွင်ႇလီ။ ၶူဝ်းသွင်ႇလီ ႁဝ်းဝႃႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉသိူဝ်ႈမၼ်းၼႃႇ၊ သိုဝ်ႉသိူဝ်ႈသႂ်ႇႁႂ်ႈၼႃႇ။ ပေႃးသိုဝ်ႉၸၢၵ်ႈလၢတ်ႈၼႆႉ သိုဝ်ႉပႃးသိူဝ်ႈ၊ ပေႃးသိုဝ်ႉသိူဝ်ႈၼႆႉ ၽွၼ်းလီမီးၼမ်။ မၼ်းတေ ပေႃးပိူၼ်ႈထူဝ်းၶဝ်ႈမႃးၵေႃႈ မၼ်းတေဢမ်ႇတိူဝ်ႉၼိူဝ်ႉႁဝ်း၊ မၼ်းမီးသိူဝ်ႈႁေႃႇဝႆႉ ၾႆးၾႃႉတေဢမ်ႇၶျွတ်ႉႁဝ်း။ ဢၼ်ၼႆႉ ၽွၼ်းလီၶေႃႈထီႉၼိုင်ႈ။ ၽွၼ်းလီၶေႃႈထီႉသွင် ပေႃးႁဝ်းသိုဝ်ႉသိူဝ်ႈသႂ်ႇၼႆႉ သင်ဝႃႈမၼ်းလုတ်ႈတူၵ်းမိုဝ်းၵႂႃႇ ပွင်ႇတူၵ်းမိုဝ်းၵႂႃႇ လုတ်ႈတူၵ်းၵႂႃႇၼႆႉ မၼ်းပဵၼ်သင်ၵႃႈ ၸၢၵ်ႈလၢတ်ႈၼႆႉ မၼ်းတႅၵ်ႇ မၼ်းပဵၼ်။ ပေႃးႁဝ်းဢမ်ႇသႂ်ႇသိူဝ်ႈၼႆႉ ပွင်ႇတူၵ်းၵေႃႈတႅၵ်ႇ ပေႃးဢမ်ႇတႅၵ်ႇ တၢင်းၼွၵ်ႈၵေႃႈတႅၵ်ႇတၢင်းၼႂ်း၊ ပွင်ႇၵႆႉတူၵ်း ၵႆႉတူၵ်း လၢတ်ႈၵႂၢမ်းၵေႃႈ ဢမ်ႇႁူႉတီႈပွင်ႇဢႃႈ၊ လၢတ်ႈတေႃႇၵၼ်ၵေႃႈ ဢမ်ႇႁူႉတီႈပွင်ႇဢႃႈ။ ပေႃးဝႃႈ ၸၢၵ်ႈလၢတ်ႈၼႆႉ ပွင်ႇၵႆႉတူၵ်းၼႆႉ ပေႃးႁိုင်မႃးၼႆႉ ဢုပ်ႇၵၼ် ဢမ်ႇႁူႉတီႈပွင်ႇဢႃႈ ၼႃႈ။ ပေႃးႁဝ်းၵႂႃႇသိုဝ်ႉမိုဝ်းသွင် မၢင်ပွၵ်ႈ ႁဝ်းတူၺ်းတၢင်းၼွၵ်ႈ ၶႅမ်ႉၵႄႈ တႄႇဝႃႈ တၢင်းၼႂ်းတႅၵ်ႇ။ ပေႃးမႃးထူဝ်းရသပ်း ဢုပ်ႇၵၼ် သိုပ်ႇၽူင်းႁႃၵၼ် ၵပ်းၸၢၵ်ႈႁႃၵၼ် လၢတ်ႈၵႂႃႇလၢတ်ႈမႃး ဢဝ်သဵင်ႁၢႆပႅတ်ႈ။ ဢၼ်ၼၼ်ႉၵေႃႈ ၵိုတ်းၵိုတ်း ၵိုတ်းၵိုတ်း ၶၢတ်ႇၶၢတ်ႇ ၵိုတ်းၵိုတ်း ၶၢတ်ႇၶၢတ်ႇ ပေႃးၼႆ ဢၼ်ၼၼ်ႉ ပွင်ႇဝႃႈ ၸၢၵ်ႈလၢတ်ႈၶဝ်ၼၼ်ႉ ယၢမ်ႈတူၵ်း ယၢမ်ႈတူၵ်းၼႃႈ။ မၢင်ၵေႃႉၼႆႉ မီးလုၵ်ႈဢွၼ်ႇလူၼ်းၼႃႈ၊ လုၵ်ႈဢွၼ်ႇၼႆႉ ဢဝ်တိုဝ်း လုၵ်ႈဢွၼ်ႇဢဝ်ထိုမ်ႈ ဢဝ်ပႅတ်ႈ ၵေႃႉၵေႃႉၵၵ်ႉၵၵ်ႉ မၼ်းၵေႃႈတူၵ်း။ ပေႃးတူၺ်းတၢင်းၼွၵ်ႈ လႆႈမႂ်ႇ တႄႇတၢင်းၼႂ်းတႅၵ်ႇ။ ပေႃးၵႂႃႇလၢတ်ႈတေႃႇၵၼ်ၵေႃႈ မၼ်းႁူႉပဵၼ်ၵမ်း ႁူႉပဵၼ်ၵမ်း ယိၼ်းပဵၼ်ၵမ်း ယိၼ်းပဵၼ်ၵမ်း သဵင်ၶၢတ်ႇၶၢတ်ႇဝႆႉ ၸိူင်ႉၼၼ်။ ၸိူင်ႉၼၼ်ၼႆ ႁဝ်းလူဝ်ႇၼႅတ်ႈၶၢႆၶိုၼ်းဝႆးဝႆးဢႃႈ ၸႂ်ႉဢမ်ႇလႆႈဢႃႈၼႃႈ။ ပေႃးဝႃႈ ဢၼ်မဵဝ်းဝႃႈ ၸၢၵ်ႈလၢတ်ႈၼႆႉ ပွင်ႇၵွႆဢဝ်ၼႆႉ ယႃႇပေသွမ်ႈၼႃႈ ယႃႇပေသွမ်ႈ။ ပွင်ႇၵွႆဢဝ် ယႃႇပေမႄး။ ပေႃးႁဝ်းၵႂႃႇမႄးၼႆႉ ၵႃႈမႄးသဵင်ႈၼမ်လိူဝ် ဢၼ်ႁဝ်းသိုဝ်ႉမႂ်ႇ။ ပေႃးဝႃႈ ၸၢၵ်ႈလၢတ်ႈၼႆႉ ပွင်ႇၵွႆၵေႃႈ လူဝ်ႇပႅတ်ႈတိၵ်းတိၵ်းဢႃႈ ယႃႇပေမႄးလႃးလႃး။ ပေႃးႁဝ်းၵႂႃႇမႄးၼႆႉ မိူၼ်ၼင်ႇပိူၼ်ႈဝႃႈ ၽႃႉတူၵ်းၼမ်ႉ ဢဝ်မိတ်ႈၸွမ်ၸွမ်း မၼ်းဝႃႈၼၼ်။ ၵွပ်ႈၸွမ်းထႅင်ႈၵေႃႈ မၼ်းဢမ်ႇၶၢမ်ႇႁိုင်ၼႃႈ။ ၵႂႃႇမႄးသဵင်ႈမႃး 7-8 ၽၼ်းၵေႃႈယဝ်ႉ 5-6 ၽၼ်းၵေႃႈယဝ်ႉ 2-3 ၽၼ်းၵေႃႈယဝ်ႉ မၼ်းဢမ်ႇၶၢမ်ႇႁိုင်။ ပေႃးမႄးၼႆႉ မၼ်းဢမ်ႇလီ။ ၶိူင်ႈၸႂ်ႉၾႆးၾႃႉ ၵူႈလွင်ႈၵူႈမဵဝ်းဢႃႈ ပေႃးဝႃႈလႆႈမႄးယဝ်ႉၼႆတႄႉ မၼ်းဢမ်ႇမိူၼ်ၵဝ်ႇယဝ်ႉၼႃႈ၊ မၼ်းဢမ်ႇၶႅမ်ႉမိူၼ်ၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ သိုဝ်ႉမႂ်ႇဢႃႈၼႃႈ၊ ၸၢၵ်ႈလၢတ်ႈၼႆႉ တေသိုဝ်ႉမႂ်ႇ၊ သိုဝ်ႉၸႂ်ႉဢၼ်လီလီ ၶိုတ်းၵၢပ်ႈ ၶိုတ်းပၢၼ် ဢၼ်ၶႅမ်ႉၶႅမ်ႉ သိုဝ်ႉဢၼ်လီလီ ၸၢၵ်ႈလၢတ်ႈၼႆႉ။ ၸၢၵ်ႈလၢတ်ႈၼႆႉ မၼ်းၸွႆႈႁဝ်းႁႃငိုၼ်း ၸွႆႈႁဝ်းႁႃငိုၼ်း ႁႃငိုၼ်းပၼ်ႁဝ်း ၵူႈဝၼ်းၵူႈဝၼ်းၼႆႉ ပဵၼ်ၸၢၵ်ႈလၢတ်ႈၼႆႉ။ ႁႃပိင်ႇၺႃႇပၼ်ႁဝ်းလႆႈ တၢင်းႁူႉ ၵူႈဝၼ်းၵူႈဝၼ်းၵေႃႈ ပဵၼ်ၸၢၵ်ႈလၢတ်ႈၼႆႉၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၸႂ်ႉၸၢၵ်ႈလၢတ်ႈၼႆႉ လူဝ်ႇၸႂ်ႉဢၼ်လီလီ ယႃႇပေၸႂ်ႉလၢႆ၊ သိုဝ်ႉဢၼ်လီလီၸႂ်ႉၼႃႈ။ မိူၼ်ပီႈၼွင်ႉထၢမ်မႃးဝႃႈ ႁဝ်းၶႂ်ႈသွင်ႇဢၢင်း ႁဵတ်းႁိုဝ်လႃႇ ပေႃးႁဝ်းႁႃသိုဝ်ႉဢမ်ႇလႆႈၼႆ မိူၼ်ၸိူင်ႉလုင်းသြႃႇလႆႈလၢတ်ႈၵႂႃႇၼႆႉ တႅမ်ႈသႂ်ႇၼိူဝ်ၽႅၼ်ႇ တႅမ်ႈၶႅမ်ႉၶႅမ်ႉ ႁဵတ်းဢၢင်းၵဝ်ႈလွၵ်း ၶႅမ်ႉၼႃႇ ဢဝ်သွင်ႇဝႆႉ။ ဢမ်ႇၼၼ်ၵေႃႈ ႁဵတ်းဢၢင်းၵဝ်ႈလွၵ်း ပဵၼ်ၽႅၼ်ႇတွင်းၼႃႇ ပဵၼ်ၽႅၼ်ႇတွင်း ဢဝ် ဢေးႁိတပေႃး ၼေႃးႁိတပမ်ႇ ႁွင်ႉၵေႃႈမႃး ဢမ်ႇႁွင်ႉၵေႃႈမႃး ဢဝ်ၼၼ်ႉလွမ်ႉ ဢဝ်ႁဵတ်းဢၢင်းလွမ်ႉထႅင်ႈတၢင်းၼွၵ်ႈ ပဵၼ် မိူဝ်ႈတႄႇပဵၼ်ၵဝ်ႈလွၵ်း ၵမ်းၼႆႉသမ်ႉပဵၼ်ထႅင်ႈ ဢၢင်းႁႃႈလွၵ်း ဢၢင်းႁႃႈတႃ၊ မိူဝ်ႈၵႆႈပဵၼ်ဢၢင်းၵဝ်ႈလွၵ်းသၢမ်တႃ၊ ၵမ်းၼႆႉပဵၼ်ဢၢင်းႁႃႈလွၵ်း။ ပေႃးဢဝ် ဢေးႁိတပေႃး ၼေႃးႁိတပမ်ႇ မႃးသႂ်ႇ ၵမ်းၼႆႉသမ်ႉ ဢၼ်လွမ်ႉၵႃႇထႃႇတင်းထႅင်ႈထၢပ်ႈသမ်ႉ ဢဝ် ဝေႇတႃႇသႃႇၵု ၵုသႃႇတႃႇဝေႇ တႃႇယသႃႇတ တသႃႇယတႃႇ သႃႇသႃႇထိၵု ၵုတိသႃႇသႃႇ ၵုတၵု ၽု ၽုၵုတၵု။ ဢၼ်ၼႆႉပဵၼ်ၵႃႇထႃႇၶုၼ်သိၵျႃး။ ၵႃႇထႃႇၶုၼ်သိၵျႃးၼႆႉ ဢဝ်လွမ်ႉထႅင်ႈတၢင်းၼွၵ်ႈ။ ပေႃးၽႂ်မေႃလွတ်ႈၵေႃႈလွတ်ႈ ပေႃးဢမ်ႇမေႃလွတ်ႈၵေႃႈသွင်ႇဝႆႉ မၼ်းၵေႃႈတေႁၼ်ဢၵျူဝ်းၼႃႇ ႁၼ်ဢၵျူဝ်း။ ၵူၺ်းၵႃႈ ၵူၼ်းသွင်ႇၶူဝ်းသွင်ႇၼႆႉ လူဝ်ႇလႆႈပဵၼ်ၵူၼ်းလီ ၵူၼ်းဢၼ်ႁူႉၵုင်ႇၵျေးၸူး ၵုင်ႇၵျေးၸူး ၵုင်ႇပေႃႈၵုင်ႇမႄႈ ၵုင်ႇၵျေးၸူး ၵုင်ႇသြႃႇသမႃး ၵုင်ႇၵျေးၸူး ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၵုင်ႇၵျေးၸူး ဢၼ်ပိူၼ်ႈႁဵတ်းလီတေႃႇႁဝ်း ႁဝ်းယႃႇပေလိုမ်းလႃးလႃး ၼႃႇ။ ဢၼ်ပဵၼ်ဝူဝ်း ႁဝ်းၵေႃႈလႆႈၵိၼ်ၼူမ်းမၼ်း ႁဝ်းၵေႃႈလူဝ်ႇႁူႉၵုင်ႇၵျေးၸူးဝူဝ်း။ မိူဝ်ႈႁဝ်းၵေႃႈလဵၵ်ႉၼႆႉ ၼူမ်းမႄႈႁဝ်းဢမ်ႇၵိၼ် ႁဝ်းၵေႃႈၵိၼ်ၼူမ်းဝူဝ်းႁႂ်ႈယႂ်ႇမႃး ၼႃႇ။ ႁဝ်းယႃႇပေၼိၵ်ႈၸၢၵ်ႈဝူဝ်း ယႃႇပေၼိၵ်ႈၸၢၵ်ႈၵႂၢႆး ယႃႇပေၼိၵ်ႈၸၢၵ်ႈသတ်းယႂ်ႇသတ်းလူင် မိူၼ်ၼင်ႇၸၢင်ႉမႃႉဝူဝ်းၵႂၢႆးၼႆႉ ၶဝ်ႁဵတ်းၵၢၼ်ၸွႆႈၵူၼ်းႁဝ်း ၶဝ်ပဵၼ်ၽူႈမီးၵျေးၸူးတီႈႁဝ်း။ ႁဝ်းလူဝ်ႇပဵၼ်ၵူၼ်းႁူႉၵုင်ႇၵျေးၸူး ႁဝ်းၸင်ႇၵွႆႈပဵၼ်ၵူၼ်းမီးလႆႈ။ ပေႃးပဵၼ်ၵူၼ်းဢၼ်ႁူႉၵုင်ႇၵျေးၸူးၵေႃႈ ပေႃးသွင်ႇၵေႃႈႁၼ်ဢၵျူဝ်းၵူႈၵေႃႉ။ ပေႃးဢမ်ႇႁူႉၵုင်ႇၵျေးၸူးတႄႉ သွင်ႇၼမ်ၼမ်ၵေႃႈ ၼၵ်းလၢႆလၢႆၵေႃႈ ဢမ်ႇပၼ်ဢၵျူဝ်း။ ယဝ်ႉၵေႃႈ ဢွၵ်ႇဝႃႇၼႆႉ လူဝ်ႇၵၼ်ႇတေႃးပေႃႈ ၵၼ်ႇတေႃးမႄႈ ၵၼ်ႇတေႃးသြႃႇသမႃး ၵၼ်ႇတေႃးၶူးဝႃးၸၢၼ်ၼႃႇ ယႃႇပေလူင်ပေလိုမ်း ထုင်းၸမ်ႇ လွင်ႈယဵၼ်ႇငႄႈ ၵူၼ်းႁူႉၵုင်ႇၵျေးၸူး တေမၢၵ်ႈတေမီး တေၶိုၼ်ႈယႂ်ႇမႂ်ႇသုင် မၼ်းယူႇတီႈတၢင်းႁဵတ်းတၢင်းသၢင်ႈ တၢင်းဝူၼ်ႉ လွင်ႈႁဝ်းၶတ်းၸႂ် ၼႃႇ။ ႁဝ်းၶတ်းၸႂ်ႁဵတ်းတၢင်းလီ ႁဝ်းၵေႃႈ ၵူၼ်းလီၽီၸွႆႈ ၵူၼ်းလီၽီၸွႆႈ ႁဵတ်းတၢင်းလီၵေႃႈၽီၸွႆႈ ႁဵတ်းတၢင်းလီၵေႃႈၽီမႃႉ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇလႆႈပဵၼ်ၵူၼ်းႁူႉၵုင်ႇၵျေးၸူး ၼႃႇ။ ဢွၵ်ႇဝႃႇ လူဝ်ႇၵၼ်ႇတေႃးပေႃႈ ၵၼ်ႇတေႃးမႄႈ ၵၼ်ႇတေႃးသြႃႇသမႃး ၵၼ်ႇတေႃးၶူးဝႃးၸၢၼ် ၶိုၼ်ႈၵၢၼ်ႇၶိုၼ်ႈၵျွင်း လွင်ႈလူႇလွင်ႈတၢၼ်း ယႃႇပေလိုမ်းလႃးလႃး။ ၵူၼ်းၸႂ်ႉမၢႆၽူင်းလီၼႆႉ ႁႅင်းမၼ်းမႃးၸွမ်းၵၢၼ်တၢင်းလီၶႃႈ။ ႁႅင်းမၼ်းမႃးၸွမ်းၵၢၼ်သုတ်ႇမူၼ်း ဝႆႈၽြႃး၊ ႁႅင်းမၼ်းမႃးၸွမ်းၵၢၼ်ႁဵတ်းတႃႇၼ မီးသီႇလ မီးၽႃႇဝၼႃႇ ဢၼ်ၼႆႉၶႃႈ ႁႅင်းမႃးၸွမ်းၸိူင်ႉၼႆ။ ပေႃးပဵၼ်ၵႃးၼႆႉ ပေႃးသႂ်ႇၼမ်ႉမၼ်း ပေႃးသႂ်ႇထၢတ်ႈသီႇ ပေႃးသႂ်ႇၼမ်ႉမၼ်းၵေႃႈ ႁေႃႈၵႂႃႇလႆႈဢႃႈ။ ၼၼ်ႉပိူၼ်ႈဝႃႈႁႅင်းမၼ်းဢႃႈ။ ၵမ်းၼႆႉ ပေႃးပဵၼ်ၵူၼ်းၼႃႇ ပေႃးပဵၼ်ၵူၼ်းၼႆႉၵေႃႈ လႆႈၵိၼ်ၶဝ်ႈလီၽၵ်းဝၢၼ်၊ ပေႃးလႆႈၵိၼ်ၶဝ်ႈလီၽၵ်းဝၢၼ်ၵေႃႈ မီးႁႅင်း ၵႂႃႇတၢင်းလႂ်ၵေႃႈ ၵႂႃႇႁွတ်ႈမႃးထိုင်ဢႃႈ။ ၵွပ်ႈပိူဝ်ႈႁဝ်းလႆႈၵိၼ်ၶဝ်ႈလီၽၵ်းဝၢၼ်ၼႃႇ။ ၵမ်းၼႆႉ တူဝ်ၼပ်ႉဢၼ်ပဵၼ်တူဝ်ၼပ်ႉလီၼႆႉ တူဝ်ၼပ်ႉမီးငိုၼ်းၼမ်ၼႆႉ 789 7899၊ 636၊ 353၊ 565၊ 789၊ 7899၊ 159၊ 6395၊ 4289၊ 6351 ၼင်ႇၵႃႈဝႃႈမႃးၼႆႉ တူဝ်ၼပ်ႉမီးငိုၼ်းသေတႃႉ တူဝ်ၼပ်ႉၼႆႉမီးငိုၼ်းၼမ်ၵျႃႉ ပၼ်ငိုၼ်းတႄႉတႄႉ ပၼ်ငိုၼ်းၵူႈဝၼ်း။ ၵူၺ်းၵႃႈ ပေႃးၵူၼ်းဢၼ် ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းဢမ်ႇႁဵတ်းတၢင်းလီ ၵူၼ်းဢမ်ႇႁူႉၵုင်ႇၵျေးၸူး ၸႂ်ႉၵေႃႈမၼ်းဢမ်ႇႁၼ်ဢၵျူဝ်း။ မၼ်းလူဝ်ႇလႆႈပဵၼ်ၵူၼ်းဢၼ် ၵႆႉဝႆႈၽြႃး ၵၢင်ၶမ်ႈၵၢင်ၼႂ် ၵႆႉလွင်းသွမ်း ႁဵတ်းၶဝ်ႈလီၽၵ်းဝၢၼ် ႁႂ်ႈလွင်းသွမ်း ၸဝ်ႈသင်ႇၶႃႇၶဝ် ၸဝ်ႈသၢင်ႇၶဝ် မုၼ်ၸဝ်ႈမုၼ်ၸၢင်းၶဝ် ပၼ်ပိူၼ်ႈတုင်းသွမ်း။ ႁဝ်းလူဝ်ႇႁဵတ်းၶဝ်ႈလီၽၵ်းဝၢၼ် ႁႂ်ႈလွင်း ၶဝ်ႈၼဵဝ်ၼိုင်ႈ ၼႃႇ ၶဝ်ႈၼဵဝ်ၼိုင်ႈ။ ယဝ်ႉၵေႃႈ ၽၵ်းၵေႃႈ ႁဵတ်းဝၢၼ်ဝၢၼ်ၵႃႈ၊ ၽၵ်းဢၼ်ဝၢၼ် မဵဝ်းလႂ်ဝၢၼ်ၼႆ ႁဝ်းၸဵၼ်းၸႃးႁင်းၵူၺ်းၵႃႈ။ ပေႃးဝႃႈ ႁဝ်းလႆႈလူႇၶဝ်ႈလီၽၵ်းဝၢၼ် လႆႈလွင်းသွမ်းလွင်းပၢၼ်း လႆႈလူႇလႆႈတၢၼ်း လႆႈဝႆႈၽြႃး ၵၢင်ၶမ်ႈၵၢင်ၼႂ် ဢၼ်ၼႆႉလႄႈ ပေႃးၽႂ်သွင်ႇၵေႃႈ ႁၼ်ဢၵျူဝ်းတႄႉ။ ယဝ်ႉၵေႃႈ ႁူႉၵုင်ႇၵျေးၸူး ၼမ်ႇပၢတ်ႈၼိုင်ႈၼႆႉ လူဝ်ႇလႆႈႁူႉၵုင်ႇၵျေးၸူး မႄႈၸဝ်ႈၵျေးၸူးႁဝ်းၼႆႉ။ မႄႈႁဝ်းၼႆႉ ၵုင်ႇယႂ်ႇၼႃႇ။ ႁဝ်းယူႇၼႂ်းတွင်ႉၶဝ်မႃး 9 လိူၼ်၊ ဢဝ်လုပ်ႇၶီႈၶၢင်ႈၶဝ် ႁဵတ်းႁိူၼ်းႁဝ်းမႃး 9 လိူၼ်၊ ပိတ်ႉထိပ်ႈ ပိတ်ႉထိပ်ႈ ယူႇၼႂ်းတွင်ႉမႄႈႁဝ်း။ မႄႈႁဝ်းဢမ်ႇၶၢင်းၼၵ်းႁႂ်ႈပွၵ်ႈ လုၵ်ႈၵဝ်ၼႆႉၼၵ်းၼႃႇ တွင်ႉၵဝ်ၼၵ်းၼႃႇ မၼ်းဝႃႈပွၵ်ႈ။ ၵမ်းၼႆႉ ႁဝ်းၵိူတ်ႇမႃး ၶီႈသႂ်ႇမႄႈႁဝ်း ယဵဝ်ႈသႂ်ႇမႄႈႁဝ်း၊ မႄႈႁဝ်းၵေႃႈဢမ်ႇလၢႆပွၵ်ႈ လုၵ်ႈၵဝ်ၼႆႉၶီႈသႂ်ႇၵဝ် လုၵ်ႈၵဝ်ၼႆႉယဵဝ်ႈသႂ်ႇၵဝ် မၼ်းၵေႃႈဢမ်ႇဝႃႈ၊ မဵၼ်ၶီႈၼႆၵေႃႈဢမ်ႇဝႃႈ မဵၼ်ယဵဝ်ႈၼႆၵေႃႈဢမ်ႇဝႃႈ၊ မၼ်းလုမ်းလႃးႁဝ်း တေႃႇပေႃးယႂ်ႇပဵၼ်ၵူၼ်းမႃး။ ၵမ်းၼႆႉသမ်ႉ ပွၼ်ႈဢႃႇႁၢၼ် ပွၼ်ႈတၢင်းၵိၼ်တၢင်းယမ်ႉ ပွၼ်ႈၼင်ႇႁိုဝ်တေၸဵဝ်းယႂ်ႇ ၸဵဝ်းၵႅၼ်ႇၶႅင် လဵင်ႉလူလုမ်းလႃး လွင်ႈၼုင်ႈလွင်ႈဝႆ လွင်ႈလွတ်ႈၽေး လွင်ႈၵႅၼ်ႇၶႅင် လွင်ႈမီးႁႅင်း လွင်ႈၵိၼ်တၢင်းၵိၼ် ၵိၼ်ၼူမ်း ၵိၼ်ၶဝ်ႈ ၵိၼ်ဢႃႇႁၢၼ် ၵူႈမဵဝ်း မႄႈႁဝ်းပဵၼ်ၵူၼ်းလုမ်းလႃးၵေႃႉထီႉၼိုင်ႈ။ ပေႃႈႁဝ်းၸမ်ပဵၼ်ၵူၼ်းႁႃမႃး ၶဝ်ႈသၢၼ် ၼမ်ႉမီႇၼမ်ႉမၼ်း ၵိူဝ် ၽွင်ဝၢၼ် မၢၵ်ႇၽိတ်ႉ ထူဝ်ႇၼဝ်ႈ ႁႃၶဝ်ႈမႃးၼႂ်းႁိူၼ်း ပေႃႈႁဝ်းပဵၼ်ၵူၼ်းႁႃ။ မႄႈႁဝ်းပဵၼ်ပထမသြႃႇ ပဵၼ်ၵူၼ်းႁုင်လဵင်ႉ တူမ်ႈလဵင်ႉၼႂ်းႁိူၼ်း။ မႄႈႁဝ်းၼႆႉပဵၼ်သြႃႇဝုၼ်ႇ မႄႈႁဝ်းၼႆႉပဵၼ်ပထမသြႃႇ မႄႈႁဝ်းၼႆႉပဵၼ်ၶူး ၼႆ ႁဝ်းလူဝ်ႇဝႃႈၸိူင်ႉၼႆ။ ပေႃးဝႃႈ ၶူးဢၼ်ဝႃႈ သွၼ်ႁဝ်းလၢတ်ႈၵႂၢမ်းၼူၼ်ႉ ၵႂၢမ်းၼူၵ်ႉၵႂၢမ်းၼူ တေႃႇထိုင်ပေႃႈမေႃၵႂၢမ်းၵူၼ်းၼႆႉ မႄႈႁဝ်းသွၼ်လၢတ်ႈၼႃႇ။ မႄႈႁဝ်းပဵၼ်သြႃႇဝုၼ်ႇ ဢၼ်ဝႃႈၼၼ်ႉ ပဵၼ်သြႃႇဝုၼ်ႇၼႂ်းႁိူၼ်းလင်ၼၼ်ႉ။ ပေႃးဝႃႈ ၼင်ႇႁိုဝ်တေယူႇလီၵိၼ်ဝၢၼ် ပေႃးၵိၼ်ၸိူင်ႉၼႆတွင်ႉၵႅၼ်ႇ ပေႃးၵိၼ်ၸိူင်ႉၼႆတွင်ႉၸဵပ်း ပေႃးၵိၼ်ၸိူင်ႉၼႆတွင်ႉၵႂႃႇ ၼႆ မၼ်းပၼ်ၵိၼ်ၶႃႈ။ မၼ်းႁဵတ်းပၼ်ၵိၼ်ၶဝ်ႈလီၽၵ်းဝၢၼ် ၵူႈၵေႃႉၼႂ်းႁိူၼ်းၼၼ်ႉ ႁႂ်ႈယူႇလီၵိၼ်ဝၢၼ် ၵိၼ်ယဝ်ႉတွင်ႉၸဵပ်း ၵိၼ်ယဝ်ႉတွင်ႉၵႂ်ႈ ၵိၼ်ယဝ်ႉတွင်ႉၵႅၼ်ႇ ၵိၼ်ယဝ်ႉတွင်ႉၵႂႃႇ ၵိၼ်ယဝ်ႉၵေႃႈ ယူႇလီၵိၼ်ဝၢၼ် ယူႇလီပီးသၢၼ်းမီးႁႅင်းၼႆႉ။ မႄႈႁဝ်းၼႆႉ ပဵၼ်သြႃႇဝုၼ်ႇ ယူႇၼႂ်းႁိူၼ်းၼႆႉ ႁုင်ၶဝ်ႈႁုင်ၽၵ်းလဵင်ႉႁဝ်း ၵူႈဝၼ်းၵူႈဝၼ်း တေႃႇထိုင်ႁဝ်းပေႃးယႂ်ႇမႃးၼႆႉ ၵျေးၸူးယႂ်ႇ။ မႄႈႁဝ်းၼႆႉ ၵျေးၸူးယႂ်ႇလိူဝ်ပိူၼ်ႈၼႃႇ။ မႄႈႁဝ်းၼႆႉ ပဵၼ်ၶူး ၵွပ်ႈပိူဝ်ႈသွၼ်ႁဝ်း၊ မႄႈႁဝ်းၼႆႉ ပဵၼ်ပထမသြႃႇ ၵွပ်ႈပိူဝ်ႈသွၼ်ႁဝ်း ၵွၼ်ႇတၢင်းသုတ်း။ မႄႈႁဝ်းၼႆႉ ပဵၼ်သြႃႇဝုၼ်ႇ ၸႂ်ႈ သြႃႇဝုၼ်ႇၼေႃႈ။ ၼင်ႇႁိုဝ်တေယူႇလီၵိၼ်ဝၢၼ်ၼႂ်းႁိူၼ်းၼၼ်ႉ မႄႈၸဝ်ႈၵျေးၸူးၼၼ်ႉၼႃႇ ၵူၼ်းႁုင်ၶဝ်ႈႁုင်ၽၵ်း လဵင်ႉဢႃႁၢၼ်ႁဝ်းၼႂ်းႁိူၼ်း ၵူႈၵေႃႉၵိၼ် ၵူႈတႃႇၵူႈတႃၼႆႉ ၵျေးၸူးယႂ်ႇၼႃႇ။ ၵွပ်ႈပိူဝ်ႈၼၼ် လူဝ်ႇလႆႈႁူႉၵုင်ႇၵျေးၸူးၼႃႇ။ ၵူၼ်းဢၼ်ႁပ်ႉၶူးသြႃႇၼႆႉၵေႃႈ ပေႃးဢွၵ်ႇဝႃႇ လူဝ်ႇမႃးၵၼ်ႇတေႃးၵူႈၵေႃႉ ဢွၵ်ႇဝႃႇၼႃႇ၊ ဢွၵ်ႇဝႃႇ လူဝ်ႇၵၼ်ႇတေႃးၵူႈၵေႃႉ။ ႁဵတ်းသင်လႄႈၵၼ်ႇတေႃးၼႆၼႆႉ မၼ်းပဵၼ်ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ သိုပ်ႇတၢမ်းလမ်းမႃး။ ၶူးဝႃးဢႃႇၸၢၼ်ႇ ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပဵၼ်ႇၸမသြႃႇ 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် 60 ပူႇမေႃထဝ်ႈ 90 ပူႇမေႃၶူး ၸဝ်ႈပူႇလူင်ၸဝ်ႈမိူင်းယွင်း ၸဝ်ႈပူႇလူင်ၸဝ်ႈၵဵင်းသႅၼ် ၼႆႉ သြႃႇတႆးႁဝ်း ပိူၼ်ႈႁဵတ်းဝႆႉၼႆႉ ၵွပ်ႈပိူဝ်ႈဝႃႈ မၼ်းမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇ။ ၶႃႈၵေႃႈမီးသြႃႇ ၶႃႈၵေႃႈလူဝ်ႇၵႂႃႇၵၼ်ႇတေႃးသြႃႇၶႃႈ။ သြႃႇၶႃႈမီးၵႃႈလႂ် ၶႃႈၵေႃႈၵႂႃႇၵၼ်ႇတေႃး။ ပေႃးဝႃႈၶဝ်ၸဝ်ႈမီးမိူင်းၵူၼ်းၼႆႉ မီးၵႂႃႇၼိပ်ႉပၢၼ်ႇမူတ်းယဝ်ႉၼႆၵေႃႈ ႁဝ်းၵေႃႈမိူဝ်းလူႇမိူဝ်းတၢၼ်းပၼ်တီႈၵျွင်းၼႃႇ၊ မိူဝ်းႁဵတ်းၶဝ်ႈလီၽၵ်းဝၢၼ် မိူဝ်းလွင်းသွမ်းတီႈၵျွင်း လူႇပၼ်သြႃႇသမႃး ၶူးဝႃးၸၢၼ်ႇၶႃႈ ၵူႈၸဝ်ႈၵူႈပႃး လူႇပၼ်လိၵ်ႈ လေႃးၵၽေႇဝူတ်ႈ မီးဝူတ်ႈတၢင်းႁဝ်းပေႇသေၵမ်း လူႇပၼ်လိၵ်ႈ သုတ်ႉတဝူဝ်းၵႅင်း ၵွပ်ႈပိူဝ်ႈဝႃႈ ႁဝ်းလႆႈၵိၼ်ၼမ်ႉၼူမ်းဝူဝ်း ၸႂ်ႉဝူဝ်းႁဵတ်းၵၢၼ် ၸႂ်ႉဝူဝ်း ၸႂ်ႉၵႂၢႆး ၸႂ်ႉၸၢင်ႉ ၸႂ်ႉမႃႉ ႁဵတ်းၵၢၼ် လူႇပၼ်လိၵ်ႈ သုတ်ႉတဝူဝ်းၵႅင်း လူႇပၼ်လိၵ်ႈ သုတ်ႉတၼိပ်ႉပၢၼ်ႇၼ ႁႂ်ႈႁွတ်ႈၼိပ်ႉပၢၼ်ႇၶျၢမ်းသႃႇသေၵမ်း ဝိၺၢၼ်ႇႁႂ်ႈႁွတ်ႈမိူဝ်းၼိပ်ႉပၢၼ်ႇၶျၢမ်းသႃႇ တီႈၵတ်းတီႈယဵၼ်သေၵမ်း လူႇပၼ်လိၵ်ႈ သူးတွင်းပေႉ ၼႃႇ သူးတွင်းပေႉ မႃးၼၼ်ႉ သြႃႇႁဝ်းၵေႃႈ သူးတွင်းပေႉ တူဝ်ႁဝ်းၵေႃႈ သူးတွင်းပေႉ ၼႃႈၵၢၼ်ႁဝ်းၵေႃႈ သူးတွင်းပေႉ ၸၢတ်ႈၼႆႉပဵၼ်ၵူၼ်းၵေႃႈ သူးတွင်းပေႉ သြႃႇႁဝ်း ယူႇမိူင်းၽီမိူင်းသၢင်မိူင်းၼိပ်ႉပၢၼ်ႇ ဢလူဝ်ႇသၼ်ႇတ ပေႉဝႃႈပေႉၸုင်ႇ လူဝ်ႇသင်ၵေႃႈ ပေႉၸုင်ႇတဵမ်ထူၼ်ႈ ၵွပ်ႈၼၼ် ႁဝ်းလူဝ်ႇလႆႈလူႇလိၵ်ႈ သူးတွင်းပေႉပၼ်။ ဢၼ်ၼႆႉပဵၼ် ထုင်းၸၢမ်ႇ ႁဝ်းလူဝ်ႇလူႇလူဝ်ႇတၢၼ်း ႁဝ်းလူဝ်ႇႁဵတ်းလူဝ်ႇသၢင်ႈ ၵႃႈၸူဝ်ႈႁဝ်းတိုၵ်ႉမီးၸႂ် မီးလူမ်းထူၺ်ႈၸႂ်ၼႆႉၼႃႇ ႁဝ်းလူဝ်ႇႁဵတ်း ပဵၼ်ၵူၼ်းႁူႉၵုင်ႇၵျေးၸူးၼႃႇ မေႃတွပ်ႇၵုင်ႇၵျေးၸူး ယႃႇပေလူင် ယႃႇပေလိုမ်းလႃးလႃး။ ၵမ်ႈၽွင်ႈဝႃႈ ပေႃးသြႃႇဝႃႈ ၸႂ်ႉမၢႆၽူင်းၸိူဝ်းၼႆႉ မီးငိုၼ်းၼမ်ၼႃႇ 789 ဢႃႉ 7899 ဢႃႉ မီးငိုၼ်းၼမ်ၼႃႇ ႁဝ်းၵေႃႈသိုဝ်ႉမႃးၸႂ်ႉၼႆႉ ၸႂ်ႉမႃးလႆႈ 3 လိူၼ်ၼေႃႈ ၸႂ်ႉမႃးလႆႈ 6 လိူၼ်ၼေႃႈ ဢၼ်ၶႃႈႁၼ်ဢၵျူဝ်းတႄႉ လႆႈယူႇလီၵိၼ်ဝၢၼ်ၵူၺ်း ပေႃးသြႃႇ ယူႇလီၵိၼ်ဝၢၼ်တႄႉ ယူႇလီၼႃႇ ဢမ်ႇပဵၼ်သင် ၵူၺ်းၵႃႈ ငိုၼ်းၼႆႉ တိုၵ်ႉတိုၼ်းတွၼ်း ပေႃးဝႃႈၼႆ ပေႃးလၢတ်ႈၸိူင်ႉၼႆၼႃႇ လူဝ်ႇလႆႈၶတ်းၸႂ်ဢႃႉ လူဝ်ႇလႆႈႁဵတ်းတၢင်းလီ ဢၼ်ပေႃးသြႃႇဝႃႈၼႆဢႃႉ လူဝ်ႇလႆႈႁဵတ်းတၢင်းလီဢႃႉ ၵၢင်ၶမ်ႈ ဝႆႈၽြႃးယဝ်ႉ ၸင်ႇၵွႆႈၼွၼ်း ၵၢင်ၼႂ် တိုၼ်ႇမႃးၵေႃႈ ဝႆႈၽြႃးယဝ်ႉ ၸင်ႇၵွႆႈၵႂႃႇႁဵတ်းၵၢၼ် ထပ်ႉပႃႇရမီႇ ပေႃးထပ်ႉပႃႇရမီႇတႄႉ ၽလင်တူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ ၽွၼ်းလီတူဝ်ၼပ်ႉ တၶူဝ်းဢၼိတိၼ်ႇတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ ဢၵျူဝ်းတူဝ်ၼပ်ႉ တိုၼ်းတေပၼ်သူၸဝ်ႈလႆႈလီ ဢမ်ႇႁၢင်ႉ ပေႃးဝႃႈသူၸဝ်ႈဝႆႈၽြႃးၵၢင်ၶမ်ႈ ဝႆႈၽြႃးၵၢင်ၼႂ် ၼႃႇ ဝႆႈၽြႃးၼႆႉ ပေႃးႁဝ်းဢမ်ႇမီးၶၢဝ်းယၢမ်း ႁဝ်းၵေႃႈလွတ်ႈဢေႃးၵႃႇသၵႃႇယၵမ်ႇ ယဝ်ႉၵေႃႈ ၶၢမ်ႇသိၼ်ႁႃႈ လွတ်ႈမဵတ်ႉတႃႇသုတ်ႈ လွတ်ႈမဵတ်ႉတႃႇသုတ်ႈၵေႃႈ ဢိတိပိသေႃး ဢိတိပိသေႃး သၵ်ႉၵျႃႇတေႃး သုပတိပၼ်ႇၼေႃး ယဝ်ႉၵေႃႈ ဢွင်ႇပႅတ်ႇပိူင် လွတ်ႈဢွင်ႇပႅတ်ႇပိူင် ယဝ်ႉၵေႃႈ လွတ်ႈသမ်ပုတ်ႉထေႇ သမ်ပုတ်ႉထေႇၼႃႇ လွတ်ႈၸဵတ်းၵမ်း ယဝ်ႉၵေႃႈ ႁေႇတုပတ်ႉၸယေႃး ယဝ်ႉၵေႃႈ ၽႄႈမဵတ်ႉတႃႇ ၼႆႉၼႃႇ ဢမ်ႇပေႃးဢဝ်ယၢဝ်း ငၢႆႈငၢႆႈ ႁဵတ်းၼၼ်ၼႃႇ ၼႃႇ ၵၢင်ၼႂ်ၵေႃႈ ၶိုၼ်းႁဵတ်းၼၼ်ၼႃႇ ၼႃႇ ၵၢင်ၼႂ်ၵေႃႈ ႁဵတ်းၼၼ်ၼႃႇ ၵၢင်ၼႂ်ၵေႃႈ ဢေႃးၵႃႇသၵႃႇယၵမ်ႇ ယဝ်ႉ ၶၢမ်ႇသိၼ်ႁႃႈ ၶၢမ်ႇသိၼ်ႁႃႈၵေႃႈ လွတ်ႈၵရၼီယမဵတ်ႉတႃႇသုတ်ႈ ယဝ်ႉၵေႃႈ လွတ်ႈဢိတိပိသေႃး သၵ်ႉၵျႃႇတေႃး သုပတိပၼ်ႇၼေႃး ယဝ်ႉၵေႃႈ လွတ်ႈၽြႃးႁုင်ႇ ဢွင်ႇပႅတ်ႇပိူင် ယဝ်ႉၵေႃႈ လွတ်ႈသမ်ပုတ်ႉထေႇ ၵဝ်ႈၵမ်း ၵၢင်ၼႂ်ၼႆႉ ၵဝ်ႈၵမ်း ၵၢင်ၶမ်ႈ ၸဵတ်းၵမ်း ယဝ်ႉၵေႃႈ လွတ်ႈႁေႇတုပတ်ႉၸယေႃး ယဝ်ႉၵေႃႈ ၽႄႈမဵတ်ႉတႃႇ ႁဵတ်းတူၺ်းလႄႈ ပေႃးႁဵတ်းတူၺ်းၼႆႉ ပေႃးသူၸဝ်ႈၸႂ်ႉ မၢႆၽူင်းလီၼႃႇ မၼ်းတေလႆႈလီၵူႈမဵဝ်း။ မၢႆၽူင်းၼႆႉ တၢင်းၵိၼ်မၼ်းပဵၼ်ၵုသူဝ်ႇ ၼႃႇ တွင်းဝႆႉလႃႈ။ မၢႆၽူင်းဢၼ်ဝႃႈ မၢႆၽူင်းႁႅင်း မၢႆၽူင်းမီးငိုၼ်း ၸိူဝ်းၼႆႉ တၢင်းၵိၼ်မၼ်း ဢႃႇႁၢၼ်မၼ်း ဢႃႇႁႃႇရမၼ်း ပဵၼ်ၵၢၼ်လီၵုသူဝ်ႇ။ မိူၼ်ၼင်ႇလုင်းသြႃႇလၢတ်ႈမိူဝ်ႈၵႆႈၼႃႇ ၵူၼ်းႁဝ်းၼႆႉ ၵိၼ်ၶဝ်ႈၵိၼ်ၼမ်ႉ ၵိၼ်ၶဝ်ႈလီၽၵ်းဝၢၼ် မီးႁႅင်း ၵႂႃႇလႆႈပႆႁွတ်ႈ ၼႆႉပိူၼ်ႈႁွင်ႉၵူၼ်း။ ၵမ်းၼႆႉ ပေႃးတူၺ်းၵႃးၼႆႉ ၵႃးၼႆႉ ႁဝ်းၵႂႃႇသိုဝ်ႉၵႃးမႃးၼႆႉ ႁဝ်းလူဝ်ႇသႂ်ႇၼမ်ႉမၼ်းၼႃႇ။ ပေႃးသႂ်ႇၼမ်ႉမၼ်းတဵမ်ထင်ယဝ်ႉ ႁဝ်းႁေႃႈၵႂႃႇတၢင်းလႂ်ၵေႃႈလႆႈ။ ၼၼ်ႉၼႃႇ ၵႃးၼႆႉၵိၼ်ၼမ်ႉမၼ်း ၼမ်ႉမၼ်းပဵၼ်ႁႅင်းမၼ်း။ ၵူၼ်းၼႆႉၵိၼ်ၶဝ်ႈၵိၼ်ၽၵ်းပဵၼ်ႁႅင်း။ ၵမ်းၼႆႉသမ်ႉ တူဝ်ၼပ်ႉဢၼ်ႁဝ်းၸႂ်ႉၼႆႉသမ်ႉ ပုၼ်ႇၼႃႇ ပုၼ်ႇ ပုင်ႇၺ ပုင်ႇၺၵုသူဝ်ႇ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ပဵၼ်ႁႅင်းၼႃႇ။ ၵွပ်ႈဝႃႈ တူဝ်ၼပ်ႉၼႆႉ တူဝ်ၼပ်ႉၼႆႉ လုင်းသြႃႇယၢမ်ႈလၢတ်ႈၼႄ ဢထိပ်ႉပႄႇဢႃႉ။ တူဝ်ၼိုင်ႈပဵၼ်တႃဝၼ်းၼႃႇ၊ တူဝ်ၼိုင်ႈၼႆႉပဵၼ်တႃဝၼ်း။ ၵူၼ်းၸႂ်ႉတူဝ်ၼိုင်ႈၼႆႉ မိူၼ်ၼင်ႇတႃဝၼ်းၼႃႇ။ တႃဝၼ်းၼႆႉ ပဵၼ်ထီႉၼိုင်ႈၼႃႇ ၼႂ်းလုမ်ႈၾႃႉၼႆႉ။ တႃဝၼ်းၼႆႉပဵၼ်ထီႉၼိုင်ႈ။ မီးသၢႆလႅင်း ထွင်ႇပၼ် တူၼ်ႈမႆႉ တူၼ်ႈတွၵ်ႇ တူၼ်ႈယိူဝ်ႈ ၵႃႈပဵၼ်မဵဝ်းမီးၸႂ်တင်းသဵင်ႈ။ ဢမ်ႇဝႃႈၵူၼ်း ဢမ်ႇဝႃႈသတ်း ဢမ်ႇဝႃႈတူၼ်ႈမႆႉတူၼ်ႈတွၵ်ႇ လႆႈဢဝ်ထၢတ်ႈတႃဝၼ်းႁႂ်ႈလႆႈ ယႂ်ႇသုင်ၶိုၼ်ႈမႃး ၸွမ်းသၽႃႇဝ ၶဵင်ႇၵမ်ႇၽႃႇမႃးၸိူင်ႉၼႆ။ ၼႆႉ ပိူၼ်ႈႁွင်ႉဝႃႈ တူဝ်ၼိုင်ႈ ထၢတ်ႈမၼ်းႁႅင်းဢႃႉ တူဝ်ၼိုင်ႈ။ ၵူၼ်းၸႂ်ႉတူဝ်ၼိုင်ႈၼမ်ၼမ်ၵေႃႈ ပဵၼ်ၵူၼ်းလူင်ပိူၼ်ႈၼႃႇ၊ ပဵၼ်ၽူႈၼမ်းပိူၼ်ႈ၊ ပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်ၸိူင်ႉၼၼ်။ ၵမ်းၼႆႉ တူဝ်သွင်ၼႆႉသမ်ႉ တူဝ်ၼိုင်ႈၼႆႉသမ်ႉ ပဵၼ်တႃဝၼ်း၊ ပေႃးတူၺ်းၼႂ်းႁိူၼ်းၵေႃႈ ပဵၼ်ၼင်ႇပေႃႈႁဝ်းၼၼ်ႉၼႃႇ ၼႃႇ။ တူဝ်ၼိုင်ႈပဵၼ်ပေႃႈ တူဝ်သွင်ပဵၼ်မႄႈ။ ပေႃးတူၺ်းၼႂ်းၵမ်ႇၽႃႇ တူဝ်ၼိုင်ႈပဵၼ်တႃဝၼ်း တူဝ်သွင်ပဵၼ်လိူၼ် ဝႃႈၼႆ။ တူဝ်သွင်ၼႆႉပဵၼ်လိူၼ်။ လိူၼ်ၼႆႉသမ်ႉ ၸိူင်ႉႁိုဝ်ၼႆ လိူၼ်ၼႆႉ မိူၼ်ၼင်ႇမႄႈႁဝ်း။ လိူၼ်ၼႆႉ ပၼ်တၢင်းၵတ်းယဵၼ် ပၼ်တၢင်းဢူၼ်ႈဢွၼ်ႇ ပၼ်တၢင်းမဵတ်ႉတႃႇ မဵတ်ႉတႃႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇ ဢၼ်ဝႃႈ မေႃႁၵ်ႉၵၼ်၊ ၵရုၼႃႇ မေႃဢီးလူၵၼ်၊ မုတိတႃႇ ႁူမ်ၸူမ်းပၼ်ႁႅင်း ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ဢုပဵၵ်ႉၶႃႇ ပွႆႇဝၢင်းၶႂၢင်းလွတ်ႈ ပွႆႇဝၢင်းၶႂၢင်းပၼ်၊ ဢမ်ႇၸင်းပိူၼ်ႈ ဢမ်ႇၼိၵ်ႈၸၢၵ်ႈပိူၼ်ႈ ဢမ်ႇပေႉၵိၼ်ပိူၼ်ႈ ၼႆႉ တူဝ်သွင် ပဵၼ်လိူၼ်ၼႃႇ။ လိူၼ်ၼႆႉ ပွင်ႇဝႃႈ တူဝ်သွင်၊ ၼိုင်ႈပဵၼ်တႃဝၼ်း သွင်ပဵၼ်လိူၼ်ၼႃႇ။ သၢမ်ပဵၼ်သၢင်ႇသီႈၼႃႇ၊ သၢမ်ၼႆႉပဵၼ်သၢင်ႇသီႈ။ သၢင်ႇသီႈၼႆႉ ၼႂ်းႁႅင်းတင်းမူတ်းၵေႃႈ မၼ်းႁႅင်းယႂ်ႇလိူဝ်ပိူၼ်ႈ။ သၢင်ႇသီႈၼႆႉ မၼ်းဢမ်ႇၵူဝ်ၽႂ်။ သၢင်ႇသီႈၼႆႉ မၼ်းၵႅၼ်ႇၶႅင်။ ပေႃးၸႂ်ႉတူဝ်သွင်ၼမ်ၼႆႉ ပဵၼ်ၵူၼ်းဢူၼ်ႈဢွၼ်ႇ ပဵၼ်ၵူၼ်းၸႂ်ဢူၼ်ႈ။ ပေႃးၸႂ်ႉတူဝ်သၢမ်ၼမ်သမ်ႉ ပဵၼ်ၵူၼ်းၵႅၼ်ႇၶႅင် ႁႅင်းယႂ်ႇ ဢမ်ႇၵူဝ်ၽႂ် ၼႆႉ တူဝ်သၢမ်ၼႆႉသမ်ႉ တူဝ်သၢမ်ၼႆႉ ၵႅၼ်ႇၶႅင်ႁႅင်းယႂ်ႇ။ တူဝ်ၶိင်းၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ၼမ်ႉၸႂ်ၵႅၼ်ႇၶႅင် ဢၼ်ၼႆႉပဵၼ်တူဝ်သၢမ်ဢႃႈ။ ၵူၼ်းၸႂ်ႉတူဝ်သၢမ်ၼမ်ၼမ်ၼႆႉ ပေႃးၶဝ်လူဝ်ႇႁဵတ်းၵၢၼ်ၼႆ ၶဝ်ဢမ်ႇၸႂ်ႉပိူၼ်ႈ တူဝ်ၶဝ်ၼႆႉၵႂႃႇႁဵတ်း ၼႃႈ၊ တူဝ်ၶဝ်ၼႆႉႁဵတ်းၵမ်းလဵဝ် လူဝ်ႇႁႅင်းၵေႃႈ လူဝ်ႇယုၵ်ႉၼၵ်းၵေႃႈ တူဝ်ၶဝ်ယုၵ်ႉဢႃႈ၊ လူဝ်ႇႁဵတ်းၵၢၼ်သင်ၵေႃႈ တူဝ်ၶဝ် ၶဝ်ႁဵတ်းၸွမ်းၵမ်းလဵဝ်။ ပေႃးတူဝ်သၢမ်ၼမ်ၼႆႉ ဢမ်ႇဝႆႉတိၼ်ဝႆႉမိုဝ်း ပဵၼ်ၵူၼ်းတီႈ ၸႃႉႁူမ်ႈၶီ လီႁူမ်ႈၸၢမ်ႇ တူဝ်သၢမ်ၼႆႉၼႃႈ ထိုင်လႂ်ၵေႃႈထိုင်ၵၼ်ၼႃႈ ထိုင်လႂ်ၵေႃႈထိုင်မိူၼ်ၵၼ်။ တၢင်းတုၵ်ႉၵေႃႈဢမ်ႇၵူဝ် တၢင်းယၢပ်ႇၵေႃႈဢမ်ႇၵူဝ် လီၵူႈမဵဝ်းၼၼ်ႉၵႃႈ ဢမ်ႇၵူဝ်သင်ၼႃႈ တၢင်းပေႃးတူဝ်သၢမ်ၼႆႉ။ ၵူၺ်းၵႃႈ သမ်ႉမီးတၢင်းယုပ်ႈယွမ်းၸိူင်ႉႁိုဝ်ၼႆ တၢင်းယုပ်ႈယွမ်းသမ်ႉ ပဵၼ်ၵူၼ်းတေႃးသယႂ်ႇဢိတ်းၼိုင်ႈ ၼၼ်ႉၼႃႇ တေႃးသယႂ်ႇ။ ၵွပ်ႈပိူဝ်ႈဝႃႈ သူပ်းလၢတ်ႈၵေႃႈမိုဝ်းထိုင် ၼႃႇ သူပ်းလၢတ်ႈၵေႃႈမိုဝ်းထိုင် ပေႃးတူဝ်သၢမ်ၼမ်ၼႆႉ ပေႃးႁဵတ်းၵၢၼ်ၼႆၵေႃႈ ပေႃးဝႃႈ မႃး ႁဝ်းႁဵတ်းၵၢၼ်မဵဝ်းၼႆႉမဵဝ်းၼႆႉၼႆ ပေႃးမၼ်းလၢတ်ႈ မၼ်းၵေႃႈၵႂႃႇႁဵတ်းၵမ်းလဵဝ်ဢႃႈ။ တပဵင်းၵေႃႈလႆႈမႃးႁဵတ်းၸွမ်းမၼ်း။ ပိူၼ်ႈဝႃႈ သူပ်းလၢတ်ႈၵေႃႈမိုဝ်းထိုင် ဢီႈသင်ၵေႃႈယဝ်ႉ ၼႃႇ ပေႃးသူပ်းလၢတ်ႈၵေႃႈမိုဝ်းထိုင်ဢႃႈ။ ၼႆႉ တူဝ်သၢမ် ၶေႃႈယုပ်ႈယွမ်းတႄႉ မၼ်းမီးယူႇၵူႈမဵဝ်းၵႂႃႇ။ တူဝ်ၼိုင်ႈၼႆႉသမ်ႉ ပေႃးၼမ်ၼႃႇၵေႃႈ ပဵၼ်ၵူၼ်း မႃႇၼယႂ်ႇ ပေႃးၼမ်ၼႃႇ။ တူဝ်သွင်ၼႆႉ ပေႃးၼမ်ၼႃႇ ပဵၼ်ၵူၼ်းဢွၼ်ႇဢႄ။ တူဝ်သၢမ်သမ်ႉ ပေႃးၼမ်ၼႃႇ ပဵၼ်ၵူၼ်းတေႃးသယႂ်ႇ။ ၼႆႉ ၶေႃႈယုပ်ႈယွမ်းၵေႃႈမီး မီးတင်းၶေႃႈယုပ်ႈယွမ်းလႄႈ မီးတင်းၽွၼ်းလီ မိူၼ်ၵၼ်ၵူႈတူဝ်။ ၵႃႈၼႂ်းတူဝ်သီႇ ပေႃးတူဝ်သီႇၼႆႉ ပိူၼ်ႈဝႃႈ ပဵၼ်ထၢတ်ႈၼမ်ႉ။ တူဝ်သီႇၼႆႉ ပေႃးၵူၼ်းမီးတူဝ်သီႇၼႆႉ ၶဝ်တေဢဝ်သူပ်းၶဝ် ႁႃလဵင်ႉတွင်ႉ။ ပေႃးၵူၼ်းမီးတူဝ်သီႇၼႆႉ ၶဝ်တေဢဝ်သူပ်းၶဝ် ႁႃလဵင်ႉတွင်ႉ။ ၵွပ်ႈပိူဝ်ႈဝႃႈ တူဝ်သီႇၼႆႉ ၵပ်းၵၢႆႇလူၺ်ႈ လွင်ႈၵပ်းသိုပ်ႇ လွင်ႈတၢင်းလၢတ်ႈတၢင်းၸႃ တၢင်းဢုပ်ႇတၢင်းလၢတ်ႈ လွင်ႈၵပ်းသိုပ်ႇ သိုပ်ႇသမ်ႇၵပ်းသိုပ်ႇၵၼ်။ ၵူၺ်းၵႃႈ တူဝ်သီႇၼႆႉ တႆးၵေႃႉပဵၼ်ႁႃႈ၊ ပေႃးသီႇလၢႆလၢႆတႄႉ ဢမ်ႇလီ၊ လူဝ်ႇပႃးႁႃႈ။ သီႇတင်းႁႃႈၼႆႉ မၼ်းလူဝ်ႇလႆႈယူႇၸပ်းၵၼ်။ ပေႃးမီးသီႇလၢႆလၢႆတႄႉ ဢမ်ႇလီ၊ ပေႃးႁိုင်မႃးၼႆႉ ပဵၼ်ၵူၼ်းလူင်လူင်လိုမ်းလိုမ်း၊ သီႇလၢႆလၢႆၼႃႇ။ ဢၼ်ဢီႈသင်ၵေႃႈယဝ်ႉ ပေႃးၼမ်ၼႃႇၵေႃႈ မၼ်းလီမဵဝ်းၵေႃႈ မၼ်းလူဝ်ႇလႆႈ မိူၼ်ၵူၼ်းပွင်းဢီႈယႃ မဵဝ်းဢိတ်းမဵဝ်းဢွတ်းၵေႃႈ ပဵၼ်ဢီႈယႃၽႄႇဢႃႈ။ မိူၼ်ၵူၼ်းႁုင်ၽၵ်းဢႃႈ သႂ်ႇၵိူဝ်ဢိတ်းၼိုင်ႈ မၢၵ်ႇၽိတ်ႉဢိတ်းၼိုင်ႈ ထူဝ်ႇၼဝ်ႈဢိတ်းၼိုင်ႈ မိၼ်ႉဢိတ်းၼိုင်ႈ ၼမ်ႉမၼ်းဢိတ်းၼိုင်ႈ မၢၵ်ႇၶိူဝ်သူမ်ႈဢိတ်းၼိုင်ႈ ၽၵ်းမီႇဢိတ်းၼိုင်ႈ ၵေႃႈဝၢၼ်ၼႃႇ။ ပေႃးၵိၼ်မဵဝ်းလဵဝ်တႄႉ မၼ်းဝၢၼ်ႁႂ်ႈမဵဝ်းဢႃႈ။ ၽၵ်း မၢၵ်ႇၶိူဝ်သူမ်ႈလၢႆလၢႆၵေႃႈဢမ်ႇဝၢၼ် ၽၵ်းမီႇလၢႆလၢႆၵေႃႈဢမ်ႇဝၢၼ် ၵိူဝ်လၢႆလၢႆၵေႃႈဢမ်ႇဝၢၼ် ၼမ်ႉမၼ်းလၢႆလၢႆၵေႃႈဢမ်ႇဝၢၼ် မိၼ်ႉလၢႆလၢႆၵေႃႈဢမ်ႇဝၢၼ် ထူဝ်ႇၼဝ်ႈလၢႆလၢႆၵေႃႈဢမ်ႇပႆႇၸႂ်ႈ။ မၼ်းလူဝ်ႇလႆႈမီးလွင်ႈ ၵွပ်ႈပိူဝ်ႈႁဝ်းလူဝ်ႇႁူႉတူဝ်လွင်ႈ ပေႃးႁဝ်းတေၸႂ်ႉတူဝ်သီႇ တူဝ်သီႇၼႆႉ လူဝ်ႇလႆႈၸပ်းႁႃႈၼႃႇ။ တူဝ်သီႇၼႆႉ ပေႃးဢမ်ႇၸပ်းႁႃႈၼႆႉ ဢမ်ႇလီ။ ၵွပ်ႈပိူဝ်ႈၸၢင်ႈပၼ် ႁဵတ်းႁႂ်ႈၵူၼ်းႁဝ်း လိုမ်းၼႃႈလိုမ်းလင် လူင်လူင်လိုမ်းလိုမ်း။ ႁဵတ်းသင်လႄႈပဵၼ်ၼမ်ၼႆႉ ႁဵတ်းသင်လႄႈပဵၼ်ၸိူင်ႉၼၼ်။ ပေႃးဝႃႈသီႇၼႆႉပဵၼ်ၶၢဝ်ႇငၢဝ်း ပဵၼ်ၵူၼ်းႁဵတ်းသတၢင်းၸႃႇၶဝ် ႁဵတ်းၼင်သိုဝ်ၽိမ်းၶဝ် ႁဵတ်းၶၢဝ်ႇငၢဝ်းၶဝ် ၽၢႆႇလၢတ်ႈၽၢႆႇၸႃ ၽၢႆႇၵပ်းသိုပ်ႇ လွင်ႈလိၵ်ႈလၢႆးပၢႆးပေႇ ၸရၢင်းၵူႈမဵဝ်းမဵဝ်း ၸရေးၵူႈမဵဝ်းမဵဝ်း ၸိူင်ႉၼၼ်။ ၵွပ်ႈပိူဝ်ႈလႆႈႁပ်ႉၶေႃႈမုၼ်းၼမ်လူၼ်ႉလိူဝ်ဢလႃးလႄႈ ၵူၼ်းႁဝ်းၵေႃႈ ပေႃးႁိုင်မႃးၵေႃႈ မၼ်းၵျွင်ႇပႅတ်ႈဢႃႈ။ ၵေႃႈႁိုင်မၢင်ၵျွင်ႇ။ ၵမ်းၶႃႈၼႃႈ။ ဢေႃႈ ၵူၼ်းမႃးသူင်ႇၼမ်ႉ။ ပေႃးဝႃႈၸႂ်ႉတူဝ်သီႇ သီႇၼႆႉတင်းႁႃႈၼႆႉ တေလႆႈၸပ်းၵၼ်ၶႃႈ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် တူဝ်လႆႈႁူႉတႄႉတႄႉၶႃႈၼႃႈ။ ပေႃးဢမ်ႇႁူႉတႄႉတႄႉၵေႃႈ ပိူၼ်ႈဝႃႈတူဝ်သီႇၼႆႉလီၼႆၵေႃႈ ဢဝ်သီႇလၢႆလၢႆမႃးၸႂ်ႉ။ ပေႃးႁိုင်မႃး ဢမ်ႇၶႅမ်ႉ။ ၵူၺ်းၵႃႈ သီႇတင်းႁႃႈတႄႉ ပေႃးၸပ်းၵၼ်တႄႉ ၶႅမ်ႉထူၼ်ႈ ပဵၼ်ယွတ်ႈဢႃႇၸႃႇရိယ ပဵၼ်ၶူး ပဵၼ်ယွတ်ႈၵူၼ်း ပဵၼ်ယွတ်ႈၶူး ပဵၼ်ယွတ်ႈၽူႈမီးတၢင်းႁူႉ။ ပေႃးဝႃႈသီႇႁႃႈၸပ်းၵၼ်ၼႆႉၼႃႇ တၢင်းမၢၵ်ႈမီးၶဝ်ၵေႃႈလီ ပေႃးဝႃႈၶဝ်ပဵၼ်ၵူၼ်းလၵ်းလႅမ် ၶဝ်ပဵၼ်ၵူၼ်းမီးတၢင်းႁူႉၼႃႇ။ ပေႃးၸိူင်ႉၼၼ်ၵေႃႈ တူဝ်သီႇၵေႃႈ ႁႂ်ႈၸပ်းတူဝ်ႁႃႈ ၸင်ႇၵွႆႈၸႂ်ႉၼႃႇ။ ၵမ်းၼႆႉ သီႇၼႂ်းတႆးၵေႃႉၶဝ်တႄႉ မီးယူႇ 4224၊ 4554၊ 4664 ၸိူဝ်းၼႆႉၼႃႇ။ ပေႃးပဵၼ် 49 ၼႆသမ်ႉ 49 ၼႆႉ ၵႂႃႇတၢင်းလွင်ႈ ၶိူင်ႈၸႂ်ႉၾႆးၾႃႉ ၶိူင်ႈၸႂ်ႉၶူဝ်းတိုဝ်းၾႆးၾႃႉ ဢၼ်ပဵၼ်ၶိူင်ႈၸႂ်ႉၶူဝ်းတိုဝ်းၵူႈမဵဝ်း ဢၼ်ပိူၼ်ႈၸႂ်ႉၾႆးၾႃႉ ဢၼ်ၼၼ်ႉပဵၼ် 4994 ၼႃႇ။ ၵမ်းတႄႉ မီးၵူၼ်းထၢမ်မႃးဝႃႈ ပေႃး 94 ပဵၼ်ႁိုဝ်ၼႆ ၼႅတ်ႈလၢတ်ႈတႄႉ ဢွၼ်တၢင်းၼႃႇ။ ပေႃး 94 ၼႆႉ ဢၵျူဝ်းတေပၼ်လွင်ႈ ၶိူင်ႈၸႂ်ႉၾႆးၾႃႉ တေပဵၼ်ၵူၼ်းသွမ်ႈမိုဝ်းထိုဝ်ၵေႃႈလႆႈ ပဵၼ်ၵူၼ်းသွမ်ႈၶိူင်ႈၸႂ်ႉၾႆးၾႃႉၵူႈမဵဝ်းၵေႃႈလႆႈ။ ပေႃး 94 49 ၼႆႉ မၼ်းၵႂႃႇတၢင်းၸိူင်ႉၼၼ်။ ၵမ်းၼႆႉမႃးထိုင်တူဝ်ႁႃႈ တူဝ်ႁႃႈၼႆႉ ၶႅမ်ႉလိူဝ်ပိူၼ်ႈ ပေႃးဝႃႈ မိုဝ်းၵူၼ်းၼႆႉ ၼိုင်ႈၽၢႆႇၼႆႉ မီးႁႃႈၼိဝ်ႉၼႃႇ၊ ၼႆႉၵေႃႈႁႃႈၼိဝ်ႉ ၼႆႉၵေႃႈႁႃႈၼိဝ်ႉ၊ မိုဝ်းၼႆႉ ၼိုင်ႈၽၢႆႇမီးႁႃႈၼိဝ်ႉ။ ပေႃးဝႃႈ ပေႃးမီးတူဝ်ႁႃႈၼႆႉ မၼ်းၶိုင်ႈၵၢင်ပေႃးလီ။ တူဝ်ႁႃႈၼႆႉၼႃႇ ၶိုင်ႈၵၢင်။ ၵူၼ်းဢၼ်မီးတူဝ်ႁႃႈၼႆႉၵေႃႈ မၼ်းမိူၼ်ၸိူင်ႉၼင်ႇ ပလိၵ်ႈၼႃႇ၊ ပလိၵ်ႈသပိၼ်းဝႃႈ ပလိၵ်ႈၵႃးဝႃႈ ပလိၵ်ႈလေႃႉဝႃႈ ၵႂၢမ်းမိူင်းႁဝ်းတႄႉ ပိူၼ်ႈႁွင်ႉဝႃႈ ပလိၵ်ႈ။ လေႃႉၼႆႉ ပေႃးလူင်းလွႆၼႆႉ လူဝ်ႇသႂ်ႇပလိၵ်ႈဢေႃႈ၊ ပေႃးဢမ်ႇလူင်း ပေႃးဢမ်ႇမီးပလိၵ်ႈၼႆ ၵိုတ်းဢမ်ႇလႆႈၵူၺ်းၼႆ။ ႁဵတ်းပလိၵ်ႈဢေႃႈၼႆ။ ပိူၼ်ႈႁွင်ႉဝႃႈ ပလိၵ်ႈၺၢပ်ႇမၢၵ်ႇလေႃႉ ပလိၵ်ႈၵႃး ပလိၵ်ႈသပိၼ်းၼႃႇ မိူင်းတႆးႁဝ်းၼႃႇ။ ပေႃးပဵၼ်မိူင်းထႆးၼႆႉ ၶဝ်ႁွင်ႉဝႃႈ ဝဵၵ်ႇ ဝဵၵ်ႇ ဝဵၵ်ႇမၼ်းလီႁႃႉ ဢမ်ႇလီၼႆ။ ပေႃးဝဵၵ်ႇမၼ်းလီၵေႃႈ ၵိုတ်းၵႃႈလႂ်ၵေႃႈလႆႈဢေႃႈ။ ပေႃးဝဵၵ်ႇမၼ်းဢမ်ႇလီၼႆ ဢမ်ႇၵိုတ်းလႆႈ။ ၵူၼ်းထႆးၼႆႉ ႁွင်ႉဝႃႈ ဝဵၵ်ႇ။ တႄႇၵႂၢမ်းမိူင်းတႆးတႄႉ ပိူၼ်ႈႁွင်ႉဝႃႈ ပလိၵ်ႈ ပလိၵ်ႈလေႃႉ ပလိၵ်ႈၵႃး ပလိၵ်ႈသပိၼ်း။ ပေႃးမဵဝ်းလႅၼ်ၼႆႉ မီးပလိၵ်ႈတီႈလဵဝ်၊ ပေႃးဢမ်ႇမီးပလိၵ်ႈၼႆ ၵိုတ်းဢမ်ႇလႆႈ၊ ပေႃးလူဝ်ႇၵိုတ်းမႃး ၵိုတ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ႁႃႈၼႆႉ ပဵၼ်ပလိၵ်ႈၼႂ်းတူဝ်ၼပ်ႉ၊ ပလိၵ်ႈၼႂ်းတူဝ်ၼပ်ႉ တူဝ်ႁႃႈၼႆႉၼႃႇ မၼ်းပဵၼ်တူဝ်ဢၼ်မီးသတိပၺ်ႇၺႃႇ ၺၢၼ်ႇပိင်ႇၺႃႇ သတိပၺ်ႇၺႃႇ။ ၶဝ်ႈယၢမ်းလႆႈဢႃႈ။ တူဝ်ႁႃႈၼႆႉ မၼ်းပဵၼ်တူဝ်မီးသတိပၺ်ႇၺႃႇ မီးၺၢၼ်ႇပိင်ႇၺႃႇ ထိင်းၸႂ် ထိင်းတေႃးသ ထိင်းမႃႇၼ ထိင်းတူဝ်ထိင်းၸႂ် ထိင်းသူပ်းထိင်းၵႂၢမ်း ထိင်းဢိၼ်ႇတြေႇသမႃႇထိ ထိင်းသတိပၺ်ႇၺႃႇ ထိင်းတၢင်းၵႂႃႇတၢင်းပႆ ထိင်းတၢင်းလၢတ်ႈတၢင်းၸႃ ထိင်းတၢင်းႁဵတ်းတၢင်းသၢင်ႈ ထိင်းပၢႆးဝူၼ်ႉ မၼ်းပဵၼ်တူဝ်ထိင်းမၼ်းၶႃႈ။ တူဝ်ႁႃႈၼႆႉၼႃႇ တူဝ်ႁႃႈၼႆႉ လိူဝ်သေပဵၼ်တူဝ်ထိင်းယဝ်ႉၵေႃႈ သမ်ႉပဵၼ်ထႅင်ႈ ၸႂ်လီ ၸႂ်ၶူးပႃးဢႃႇၸၢၼ်ႇ ၸႂ်သြႃႇ ၸႂ်ၽူႈဢွၼ်ႁူဝ် ၸႂ်ၽူႈၼမ်း ၸႂ်ၵူၼ်းလီ ၸႂ်သူႇတေႃႇၵွင်းတြႃးၶႃႈ တူဝ်ႁႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ တူဝ်ႁႃႈၼႆႉ လႆႈဝႃႈလီတႄႉတႄႉၼႃႇ။ ၵမ်းၼႆႉမႃးထိုင်တူဝ်ႁူၵ်း။ တူဝ်ႁူၵ်းၼႆႉပဵၼ် လွင်ႈတွႆႇတိင်ႇ လဵတ်းတိင်ႇ ႁွင်ႉၵႂၢမ်း သေႇတလေႃး ပဝ်ႇပီႇ မႄႈၸၢင်ႈၵႃႈ ပေႃႈၸၢင်ႈၵႃႈ တွႆႇတူရိယႃႇ ႁွင်ႉၵႂၢမ်း ပၢၼ်ၵဝ်ႇပၢၼ်မႂ်ႇ ႁဵတ်းပၢႆးမွၼ်း ဢၼုပိၺ်ႇၺႃႇ ႁႃငိုၼ်း တႅမ်ႈႁၢင်ႈ တႅမ်ႈဝွၵ်းတႅမ်ႈၸိူင်း ႁဵတ်းသီႇလပႃႇ ၵူႈမဵဝ်းမဵဝ်းၼၼ်ႉ ပဵၼ်တူဝ်ႁူၵ်း။ ႁူၵ်းၼႆႉ ပဵၼ်ငိုၼ်း ပဵၼ်တၢင်းၵျေႃႇသိူဝ်းၸႂ် ၵျေႃႇၸႂ်သိူဝ်းၸႂ် ပဵၼ်ငိုၼ်း ပဵၼ်တူဝ်ငိုၼ်း ပဵၼ်တၢင်းဢၼ်ငၢႆႈ ပဵၼ်သဵၼ်ႈတၢင်းငၢႆႈ ႁူၵ်းၼႆႉၼႃႇ မီးသဵၼ်ႈတၢင်းငၢႆႈ မီးသဵၼ်ႈတၢင်းလႆႈငိုၼ်းငၢႆႈ မီးတၢင်းၵျေႃႇၸႂ်သိူဝ်းၸႂ် တူဝ်ၵျေႃႇၸႂ်ၵျေႃႇ ႁွင်ႉၵႂၢမ်းလဵတ်းတိင်ႇ ၵႃႈဝႅၼ် ၵႃႈလၢႆးၵႃႈၸိူင်း ၼႆႉပဵၼ်တူဝ်ႁူၵ်း။ ပေႃးမီးတူဝ်ႁူၵ်းၼႆႉၵျေႃႇ ၼႂ်းမၢႆၽူင်း မၢႆၸၢၵ်ႈလၢတ်ႈ ၽႂ်လႂ်မီးတူဝ်ႁူၵ်း ၵေႃႈၵျေႃႇၼႃႇ။ ႁူၵ်းၼႆႉ တႆးၵေႃႉသမ်ႉပဵၼ် 63 36၊ 65 56၊ 69 96 ၼႃႇ။ 68 ၵေႃႈလီယူႇ၊ 68 ၵေႃႈလီယူႇ။ ၵူၺ်းၼႃႇ လိူၵ်ႈပဵၼ်မၢင်မဵဝ်း လိူၵ်ႈပဵၼ်မၢင်သဵၼ်ႈတၢင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ႁူၵ်းၼႆႉ ၵျေႃႇ တွင်းဝႆႉၵႃႈၼႆႉ။ တူဝ်ၸဵတ်းၼႃႇ တူဝ်ၸဵတ်းပဵၼ်ၵူၼ်းၵႆႉ။ တူဝ်ၸဵတ်းၼႆႉ ပၼ်လုၵ်ႈဢွၼ်ႇၸႂ်ႉ ပၼ်ၵူၼ်းတိုၵ်ႉၶိုၼ်ႈၸႂ်ႉ ၽွင်းႁဵတ်းၵၢၼ်ႁဵတ်းငၢၼ်း ၽွင်းႁႃၵၢၼ်မၢၵ်ႈမီး ၽွင်းႁႃပိင်ႇၺႃႇတၢင်းႁူႉတၢင်းမေႃ ၽွင်းၶတ်းၸႂ် ၵႅၼ်ႇၶႅင်ႁႅင်းယႂ်ႇတဵမ်ထူၼ်ႈၼႆႉ ၸႂ်ႉတူဝ်ၸဵတ်းၸႃႉ။ ၵူၺ်းၵႃႈ တူဝ်ၸဵတ်းၼႆႉ ၵူၼ်းထဝ်ႈတႄႉ ဢမ်ႇလူဝ်ႇၸႂ်ႉ။ ၵွပ်ႈပိူဝ်ႈဝႃႈ ပေႃးၵူၼ်းထဝ်ႈၸႂ်ႉၼႆႉ တေပဵၼ်ၵူၼ်းဝူၼ်ႉၼမ် ဝူၼ်ႉၼမ် ၸဵၼ်းၸႃးၼမ် ၶႂ်ႈႁဵတ်းၵၢၼ်တိၵ်းတိၵ်း ဢမ်ႇလိုမ်းဢမ်ႇသဝ်း ၼႃႇ ဢမ်ႇၵိုတ်းဢမ်ႇလိုဝ်ႈ ပဵၼ်ၵူၼ်းၵႆႉ။ တၢင်းဝူၼ်ႉၵေႃႈဝူၼ်ႉၼမ် တၢင်းႁဵတ်းၵေႃႈ ၶႂ်ႈႁဵတ်းၼၼ်ႉၵေႃႈတိၵ်းတိၵ်း ၵွပ်ႈပိူဝ်ႈဝူၼ်ႉလႆႈ။ တူဝ်ၸဵတ်းၼႆႉပဵၼ် တၢင်းၶတ်းၸႂ် လႄႈ မၼ်းၵႆႉၼႃႇ ပေႃးၵႂၢမ်းတႆးဝႃႈ ယဝ်ႉတီႈၵႆႉၼၼ်ႉၼႃႇ ၵႂၢမ်းတႆးၼႆႉ ယဝ်ႉတီႈၵႆႉၼႆႉ ၶေႃႈလဵဝ်ၼၼ်ႉၼႃႇ။ ၵမ်းၼႆႉ တူဝ်ပႅတ်ႇ ပေႃးတူဝ်ပႅတ်ႇၼႆႉသမ်ႉ လၢတ်ႈတီႈပွင်ၵွၼ်ႇ။ တူဝ်သီႇ မိူဝ်ႈၵႆႈၼႆႉ ပဵၼ်သဝ်ႁိူဝ်းၼႃႇ၊ ပိူၼ်ႈၵႂႃႇတူၺ်းတီႈသဝ်ႁိူဝ်းမႃးတႅမ်ႈ။ တူဝ်ၼိုင်ႈၼႆႉ ပိူၼ်ႈတူၺ်းတႃဝၼ်း၊ တူဝ်သွင်ၼႆႉ တူၺ်းလိူၼ်၊ တူဝ်သၢမ်ၼႆႉ တူၺ်းသၢင်ႇသီႈ၊ တူဝ်သီႇၼႆႉ တူၺ်းသဝ်ႁိူဝ်း ႁိူဝ်းၵႂႃႇၼႂ်းၼမ်ႉပၢင်ႇလၢႆႇၼၼ်ႉ။ ပိူၼ်ႈဢဝ်မႆႉယၢဝ်းယၢဝ်း ႁဵတ်းသဝ် ႁႄႉၵေႃႈ ဢဝ်ၽႅၼ်ႇၸၼ်လူင်းမႃး ႁႄႉၵေႃႈ လူမ်းပတ်ႉၵႂႃႇၼၼ်ႉ သဝ်ႁိူဝ်းဝႃႈ တူဝ်သီႇၼႆႉ။ တူဝ်ႁႃႈၼႆႉ ပဵၼ်ယသေႉၼႃႇ၊ ယသေႉ ယသေႉၼႃႇ။ တူဝ်ႁူၵ်းၼႆႉ ပဵၼ်ငိုၼ်းၼႃႇ၊ တူဝ်ၸဵတ်းၼႆႉ ပဵၼ်ၼၵႃးၼႃႇ၊ တူဝ်ပႅတ်ႇၼႆႉ ပဵၼ်ၽီလူးၽီၽၢႆးၼႃႇ။ ၵႃႈၼႆႉ မႃးထိုင်တူဝ်ပႅတ်ႇၼႃႇ ထိုင်ပဵၼ်တူဝ်ၽီလူး။ ပေႃးၼၼ်ၵေႃႈ တူဝ်ပႅတ်ႇၼႆႉ ပွင်ႇဝႃႈႁိုဝ်ၼႆ တူဝ်ပႅတ်ႇၼႆႉ ပွင်ႇဝႃႈ မီးငိုၼ်းၼမ်၊ ငိုၼ်းတေႃႇလႃႇၵေႃႈယဝ်ႉ ငိုၼ်းၸၢတ်ႈမိူင်းမၢၼ်ႈၵေႃႈယဝ်ႉ ငိုၼ်းဝၢတ်ႇမိူင်းထႆးၵေႃႈယဝ်ႉ ငိုၼ်းယႂၼ်ႇမိူင်းၶႄႇၵေႃႈယဝ်ႉ ငိုၼ်းသင်ၵေႃႈယဝ်ႉၼႃႇ ငိုၼ်းတၵ်ႉၵႃႉငိုၼ်းၼႆႉ ၶဝ်ႈမႃးၼႂ်းတူဝ်ပႅတ်ႇမူတ်းဢႃႉ။ ပႅတ်ႇၼႆႉ ပွင်ႇဝႃႈငိုၼ်း သူၸဝ်ႈတႅမ်ႈတူဝ်ပႅတ်ႇလႆႈလႄႈ တႅမ်ႈႁႂ်ႈတႅမ်ႈဢႃႉ တႅမ်ႈဝႆးၵေႃႈယဝ်ႉ တႅမ်ႈထိူင်းၵေႃႈယဝ်ႉ ဢမ်ႇယဝ်ႉႁႂ်ႈပေႃးၶႃႈ တႅမ်ႈတူဝ်ပႅတ်ႇၼႆႉၼႃႇ။ ၽႂ်လႄႈတႅမ်ႈတူဝ်ပႅတ်ႇ ယဝ်ႉလႆႈမီးၵေႃႉၶႃႈ မၼ်းယဝ်ႉႁႂ်ႈပေႃး တေၵႃႈလႂ်တေဢႃႉ မၼ်းတေ ၶွႆႈၵၼ်ၶိုၼ်ႈၵႂႃႇ ၶွႆႈၵၼ်ၶိုၼ်ႈၵႂႃႇ ၶွႆႈၵၼ်ၶိုၼ်ႈၵႂႃႇ။ သူၸဝ်ႈတႅမ်ႈတႄႉလႃႈ တူဝ်ပႅတ်ႇၼႆႉ တူဝ်ပႅတ်ႇၼႆႉ ပဵၼ်သထေး ပဵၼ်မီးငိုၼ်း ငိုၼ်းတၵ်ႉၵႃႉငိုၼ်းၼႃႇ ငိုၼ်းၶၢဝ် ငိုၼ်းလမ် ငိုၼ်းလႅင် ငိုၼ်းၶွင်ႇ ဢဝ်လႆႈမူတ်း။ ငိုၼ်းတၵ်ႉၵႃႉငိုၼ်း ပဵၼ်တူဝ်ပႅတ်ႇ ပႅတ်ႇၼႆႉ ပွင်ႇဝႃႈမီးငိုၼ်း။ ပေႃးၽႂ်ႁဵတ်းလၢႆးသဵၼ်းၼႃႇ လၢႆးသဵၼ်းၽႂ်လၢႆးသဵၼ်းမၼ်းၼႆႉ ငဝ်ႈၼႆႉ ႁဵတ်းတူဝ်ယႂ်ႇယႂ်ႇ ႁႂ်ႈပဵၼ်တူဝ်ပႅတ်ႇ ႁဵတ်းၼႆ ႁႂ်ႈၸင်ႇၵွႆႈၵႂၢတ်ႇၸိုဝ်ႈႁဝ်း ပဵၼ်သထေးၵူႈၵေႃႉ။ ပေႃးၽႂ်ႁဵတ်းလၢႆးသဵၼ်း ၶႂ်ႈပဵၼ်ၵူၼ်းမီးငိုၼ်းၵေႃႈယဝ်ႉ ၶႂ်ႈပဵၼ်ၽူႈဢွၼ်ႁူဝ်ၵေႃႈယဝ်ႉ လူဝ်ႇလႆႈတႅမ်ႈတူဝ်ပႅတ်ႇယႂ်ႇယႂ်ႇ ယဝ်ႉၵေႃႈ ၸင်ႇၵွႆႈၵႂႃႇ ၵႂႃႇ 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 ၼႆႉပဵၼ်လၢႆးသဵၼ်းဢၼ်ၵႃႈယႂ်ႇလိူဝ်ပိူၼ်ႈ လႄႈပိူၼ်ႈ လႄႉၵၼ် ႁဵတ်းလိူဝ်ပိူၼ်ႈ ယဝ်ႉၵေႃႈလႄႉၵၼ် ဢၼ်လီလိူဝ်ပိူၼ်ႈၼႃႇ။ လၢႆးသဵၼ်းၼႆႉ လူဝ်ႇလႆႈပဵၼ်တူဝ်ပႅတ်ႇငဝ်ႈ။ ပေႃးပဵၼ်လိၵ်ႈတႆးၵေႃႈပဵၼ် တ တ ဝႃႈတႆး၊ ထ ဝႃႈထႆ၊ ပ ဝႃႈပႃ။ ၸိူဝ်းၼၼ်ႉၼႃႇ မီးငိုၼ်းၵူႈတူဝ်။ ပေႃးဝႃႈ ပ ၼႆႉ မၼ်းမႃးတီႈတူဝ်ယူႇ ဢင်းၵိတ်ႉၼႆႉ။ ပေႃးဝႃႈ တ ဝူၼ်းပူၼႆႉ တ ဝူၼ်းပူ တ တႆးၼႆႉ တ ဝႃႈတႆးၼႆႉၼႃႇ တ ဝႃႈတဝ်ႇၼႆႉၼႃႇ မၼ်းမႃးတီႈတူဝ်ပႅတ်ႇ တႄႇဝႃႈ ပႅတ်ႇမၼ်းလူမ်ႉပႅတ်ႈၼႃႇ။ ၵေႃႈၼႆ ထ ဝႃႈထႆ ထ ဝႃႈထႆၼႆႉၵေႃႈ ပဵၼ်တူဝ်ပႅတ်ႇ တႄႇပႅတ်ႇမၼ်းပဵၼ်ပႅတ်ႇလူမ်ႉပႅတ်ႈၼႃႇ။ ဢဝ်ႁဵတ်းလၢႆးသဵၼ်းလႆႈ လိၵ်ႈတႆး လိၵ်ႈတႆးၼႆႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈမၢၵ်ႈၶႂ်ႈမီး ၶႂ်ႈပဵၼ်ၽူႈဢွၼ်ႁူဝ် ၶႂ်ႈပဵၼ်သထေး ဢဝ်တူဝ်ပ ယဝ်ႉၵေႃႈတႅမ်ႈပဵၼ်လၢႆးသဵၼ်းတေႃႇၵႂႃႇ ၸိူင်ႉႁိုဝ်ၵေႃႈလႆႈ သၺ်ႇၺလၵ်ႉၸဝ်ႈၵဝ်ႇ။ ဢဝ်ပဵၼ်တူဝ်တ တ ဝႃႈတဝ်ႇၼႆႉ တႅမ်ႈတူဝ်တယႂ်ႇယႂ်ႇ ယဝ်ႉၵေႃႈတႅမ်ႈၵႂႃႇ ပဵၼ်သထေး ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်။ ဢဝ်တူဝ်ထၼႃႇ ထ ဝႃႈထႆၼႆႉ ယဝ်ႉၵေႃႈတႅမ်ႈၵႂႃႇ ငဝ်ႈတေလႆႈယႂ်ႇၼႃႇ လဵၵ်ႉလူင်း လဵၵ်ႉလူင်း လဵၵ်ႉလူင်းၵႂႃႇ။ လၢႆးသဵၼ်းၼႆႉ ဢထိပ်ႉပႄႇမၼ်း ငဝ်ႈယႂ်ႇၼႆႉ ပွင်ႇဝႃႈတူဝ်ႁဝ်းယႂ်ႇ။ ပေႃးႁဝ်းႁဵတ်းၵၢင်ယႂ်ႇၼႆႉ ႁဝ်းႁဵတ်းပၼ်ပိူၼ်ႈၵူၺ်း ႁဝ်းဢမ်ႇလႆႈၵိၼ်။ ပေႃးႁဵတ်းပၢႆယႂ်ႇၼႆႉ ပေႃးႁဝ်းမၢၵ်ႈမီး ပိူၼ်ႈမႃးပႅတ်ႉၵႂႃႇမူတ်း ဢမ်ႇလႆႈၵိၼ်မိူၼ်ၵၼ်။ လၢႆးသဵၼ်းၼႆႉၵေႃႈ ပိူၼ်ႈတူၺ်းလၢႆးသဵၼ်းၵေႃႈ ႁေႃးလႆႈၵမ်းလဵဝ်ဝႃႈ တေပဵၼ်ႁိုဝ်။ ၵွပ်ႈၼၼ် လၢႆးသဵၼ်းၼႆႉ ပေႃးဢဝ်လိၵ်ႈတႆးတႅမ်ႈၵေႃႈ ပဵၼ်ပ လီလိူဝ်ပိူၼ်ႈ လႄႈၵေႃႈ တ လႄႈၵေႃႈ ထ ယဝ်ႉၵေႃႈ ယ ၼႃႇ ယ ၼႆႉပဵၼ် W ၼႃႇ W ယ ၼႆႉၵေႃႈ ၵျ ၼႃႇ လီ။ ယႃႇပေဢဝ် ပေႃးတႅမ်ႈပဵၼ်လၢႆးသဵၼ်းၼႆႉ ယႃႇပေဢဝ် တူဝ်ဢင်းၵိတ်ႉၼႆႉ တူဝ် T ၼႆႉ ပိူၼ်ႈဢဝ်လႃးလႃး။ ပေႃးဢဝ်တူဝ် T မႃးသႂ်ႇၼႆ ယေႃးၵႃႇၼမ် လွင်ႈလူႉသုမ်းၼမ်တႄႉတႄႉ။ T ၼႆႉ ပေႃးဝႃႈ တႅမ်ႈ T ဢင်းၵိတ်ႉၼႆႉ တႅမ်ႈၶိုၼ်ႈယဝ်ႉၵေႃႈ တတ်းၶိုၼ်း တႅမ်ႈၶိုၼ်ႈယဝ်ႉၵေႃႈ တတ်းၶိုၼ်းႁႂ်ႈၼႆႉ ၼႃႇ ၶဝ်ဢမ်ႇဢဝ်တူဝ် T ၼႆႉ။ ဢင်းၵိတ်ႉၶဝ်ၼႆႉ ပိူၼ်ႈဢဝ်တူဝ် D ၼႃႇ D မၼ်းၵေႃႈတူဝ်ပႅတ်ႇ မၼ်းၵေႃႈတူဝ် U တူဝ် W ဢၼ်ၼၼ်ႉၵေႃႈ တူဝ်ဢၼ်တီႈ ၶႅမ်ႉၶႅမ်ႉ ၵီႇ ၸိူင်ႉၼႆၼႃႇ။ ၶဝ်ႁဵတ်းပပ်ႉလၢႆးသဵၼ်း ၼႂ်းလုမ်ႈၾႃႉ ပိူၼ်ႈၵေႃႈလိူၵ်ႈဢဝ်မႃး ၵူၼ်းၸိူဝ်းပဵၼ်သထေးၼၼ်ႉ ၶဝ်ႁဵတ်းသဵၼ်းၼႃႇ ၵူၼ်းၼႆႉ ၵူၼ်းတေႃႇၵူၼ်းႁႅင်း ၵမ်ႈၽွင်ႈပဵၼ်သထေး ၵမ်ႈၽွင်ႈပဵၼ်သထေး သထေးၼႆႉ ၶဝ်သဵၼ်းၸိူင်ႉႁိုဝ်ၼႆ ပိူၼ်ႈၵေႃႈ ၵွပ်ႉပီႇဢဝ်လၢႆးသဵၼ်းသထေး ၵူၼ်းလင်ၸိူဝ်းၼႆႉမႃး ႁဵတ်းပဵၼ်ပေႇတၢင်ႇၵလႃး။ ၸင်ႇဝႃႈ ႁဝ်းလူဝ်ႇလဵပ်ႈႁဵၼ်း ၵူၼ်းလင်ၼႂ်းၵမ်ႇၽႃႇ သထေးၼႂ်းၵမ်ႇၽႃႇၼႆႉ ၶဝ်ႁဵတ်းလၢႆးသဵၼ်းၼႆႉ လၢႆးသဵၼ်းၶဝ်ၼႆႉ ၶဝ်သဵၼ်းၸိူင်ႉႁိုဝ်ၼႆ။ ၵမ်းၼႆႉ ပေႃးႁဝ်းတႅမ်ႈလၢႆးသဵၼ်းၼႆႉ ႁဝ်းလူဝ်ႇတႅမ်ႈထိူင်းထိူင်းၼႃႇ။ တႅမ်ႈထိူင်းထိူင်းၵေႃႈ ၼဵၵ်းႁႅင်းႁႅင်း ပိူၼ်ႈပၼ်ၶၢတ်ႇၶႃႈ။ ႁဝ်းလူဝ်ႇတႅမ်ႈ မီးသတိတႅမ်ႈဢႃႈ တႅမ်ႈထိူင်းထိူင်း ၼမ်ႉမိုဝ်းၶဝ်ယႃႇႁႂ်ႈၶၢတ်ႇ။ ပေႃးၵူၼ်းသဵၼ်းလၢႆးသဵၼ်း သဵတ်ႉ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 ၼႆၼႆႉ ၸႂ်ၶဝ်မိူၼ်လိင်းဢႃႈၼၼ်ႉၼႃႇ။ ပေႃးၶဝ်ႁဵတ်းလၢႆးသဵၼ်းၼႆႉ သဵတ်ႉသဵတ်ႉသဵတ်ႉၼႆၼႆႉ ၸႂ်ၶဝ်မိူၼ်လိင်းၼႃႇ။ ၸႂ်မိူၼ်လိင်းၼႆႉ မၼ်းမီးသမႃႇထိၼၼ်ႉၵႃႈ ၸႂ်မိူၼ်လိင်း။ ၵူၼ်းဢၼ်တေမီးသမႃႇထိလီၼႆႉ ၶဝ်တေတမ်းပၢၵ်ႇ ပၢႆၵမ်တႅမ်ႈၶဝ် မၼ်ႈမၼ်ႈ ယဝ်ႉၵေႃႈ ၶိတ်ႇသဵၼ်ႈ။ ပေႃးၶဝ်ၶိတ်ႇသဵၼ်ႈၼႆ ၶဝ်မီးသတိၶိတ်ႇ မိူၼ်ၵၼ်ၵူႈဢၼ်ၼႃႇ။ လၢႆးသဵၼ်ႈၶဝ်ၼႆႉ သဵၼ်ႈ 100 သဵၼ်ႈ 100 တီႈၵေႃႈ မိူၼ်ၵၼ်၊ သဵၼ်ႈ 10 တီႈၵေႃႈ မိူၼ်ၵၼ်။ ၵွပ်ႈပိူဝ်ႈၶဝ်မီးသတိ သမႃႇထိ ပၢႆၵမ်ၶဝ်ၼၼ်ႉ ၶဝ်ႁဵတ်းႁိုဝ်ၼႆ ၶဝ်ၵျၢၵ်ႈဢလွတ်ႈလႆႈဢႃႈ၊ ၶဝ်တွင်းဝႆႉၼႂ်းတူဝ်ၼႂ်းၸႂ်ၶဝ်ဢႃႈ ၼႃႇ။ သဵၼ်ႈ 10 တီႈၵေႃႈ မိူၼ်ၵၼ်၊ သဵၼ်ႈ 100 တီႈၵေႃႈ မိူၼ်ၵၼ်၊ ၵူၼ်းတႄႉၵူၼ်းဝႃႈၶဝ်ၼႆႉ။ မႃးထိုင်တူဝ်ပႅတ်ႇၼေႃႈ၊ ပႅတ်ႇၼႆႉ ပဵၼ်သထေး။ ပေႃးမၢႆၽူင်းၽႂ် မၢႆၸၢၵ်ႈလၢတ်ႈၽႂ် မၢႆထူဝ်းရသပ်းၽႂ် ႁႂ်ႈမီးတူဝ်ပႅတ်ႇတူဝ်။ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈမီးငိုၼ်း၊ ၶႂ်ႈပဵၼ်ငိုၼ်းထႆးၵေႃႈယဝ်ႉ ငိုၼ်းမၢၼ်ႈၵေႃႈယဝ်ႉ ငိုၼ်းၶႄႇၵေႃႈယဝ်ႉ ငိုၼ်းတေႃႇလႃႇၵေႃႈယဝ်ႉ မီးလႆႈၵူႈမဵဝ်း ပေႃးပဵၼ်တူဝ်ပႅတ်ႇ ၼႃႇ။ ၵမ်းၼႆႉ ၵႂႃႇထိုင်တူဝ်ၵဝ်ႈ။ ၵဝ်ႈၼႆႉ ပွင်ႇဝႃႈ ဢႃႇယုယိုၼ်းယၢဝ်း ဢႃႇယုဝတ်ႉထၼ။ ဢႃႇယုဝတ်ႉထၼ။ ပႅတ်ႇတင်းၵဝ်ႈၼႆႉ ၶဝ်ၸပ်းၵၼ်ၶႃႈ။ ပႅတ်ႇတင်းၸဵတ်းၼႆႉ ၶဝ်ၸပ်းၵၼ်ၼႃႇ၊ ၶဝ်မီးတႆးၵေႃႉ ပဵၼ်တႆးၵေႃႉလီၵၼ်ၼႃႇ။ 7887 ၼႃႇ ၶဝ်ပဵၼ်တႆးၵေႃႉလီၵၼ်။ ၵမ်းၼႆႉ ပေႃးတူဝ်ပႅတ်ႇၼႆႉၵေႃႈ 89 98 ၶဝ်ပဵၼ်တႆးၵေႃႉလီၵၼ်၊ ၶဝ်တိုၼ်းၸပ်းၵၼ်ၶႃႈ၊ ၶဝ်ၸပ်းၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဝ်ႈၼႆႉ တႄႉလီၵူႈမဵဝ်းဢႃႈ၊ ပဵၼ်ဢႃႇယုဝတ်ႉထၼ ဢႃႇယုယိုၼ်းယၢဝ်း ဢႃႇယုယၢဝ်းယိုၼ်း ၵဝ်ႈၼႆႉၼႃႇ။ ၵဝ်ႈၼႆႉၵေႃႈ ႁႂ်ႈမီးၵူႈၵေႃႉ။ လိူဝ်ၶႃႈ ၶၢဝ်းယၢမ်းလိူဝ် မိူဝ်ႈၼႆႉ ဢုပ်ႇၵၼ်ၵႃႈၼႆႉၵွၼ်ႇၼႃႇ၊ ဢုပ်ႇၵၼ်ဝၼ်းဢိတ်းဝၼ်းဢွတ်း ႁဵတ်းၵေႃႉၵၼ်။ ဢၼ် ပေႃးဝႃႈ ၸိူၵ်ႈလၢႆးၵၢၼ်ၶဝ် သြႃႇမိူင်းလီလၢတ်ႈၵေႃႈ တဵၵ်းထုၵ်ႇၸႂ် ယဝ်ႉၵေႃႈ တဵၵ်းသျႄး သျႄးၼမ်ၼမ် သူင်ႇပၼ်တႆးၵေႃႉတႆးသေႇ သူင်ႇပၼ် ႁႂ်ႈပိူၼ်ႈႁၼ်ၼမ်ၼမ် ႁႂ်ႈပိူၼ်ႈႁူႉၼမ်ၼမ် မၼ်းတေလႆႈပဵၼ်သဵၼ်ႈတၢင်းၵုသူဝ်ႇဢၼ်ၼိုင်ႈ သဵၼ်ႈတၢင်းလီဢၼ်ၼိုင်ႈ သိုဝ်ႈသဵၼ်ႈတၢင်းၵႂႃႇ ႁႂ်ႈၵူၼ်းၼႂ်းၵမ်ႇၽႃႇ ၸိူဝ်းမေႃၵႂၢမ်းတႆး ဝႃႈပီႈၼွင်ႉႁဝ်း ၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးၼႆႉ ၵူႈၸၢဝ်းၶိူဝ်းၼႃႇ ၸဵမ်ၶုၼ်ၶၢင် ယၢင်း တႆး ထႆး ယူၼ်း ၵူၼ်းမဵဝ်း ပလွင် ပဢူဝ်း မျၢၼ်ႇမႃႇ ပုတ်ႉထၽႃႇသႃႇ ၶိူဝ်းၶမ်းၽြႃး ဢၼ်ဝႃႈၼၼ်ႉၼႃႇ။ ပေႃးဝႃႈႁဝ်းပဵၼ်ၸိူဝ်ႉၶိူဝ်း မိူင်းႁူမ်ႈတုမ်ဢၼ်လဵဝ်ၵၼ် ႁဝ်းယူႇၸွမ်းၵၼ် ႁဝ်းယူႇမိူင်းဢၼ်လဵဝ်ၵၼ်ၼႃႇ။ ပေႃးမေႃထွမ်ႇၵႂၢမ်းတႆးၵေႃႈ လႆႈၵူႈၵေႃႉ ဢမ်ႇဝႃႈၸၢဝ်းၶိူဝ်းလႂ် ဢမ်ႇဝႃႈၵူၼ်းမဵဝ်းလႂ် ဢဝ်ၵႂႃႇထွမ်ႇလႆႈၶႃႈ။ ပေႃးဝႃႈထွမ်ႇမႃးၵေႃႈ ပေႃးပဵၼ်ၵူၼ်းယုမ်ႇလွင်ႈသြႃႇၼႆတႄႉ မီးဢၵျူဝ်းၼႃႇ။ ပေႃးပဵၼ်ၵူၼ်းယုမ်ႇၵေႃႈ မီးဢၵျူဝ်း မီးၽွၼ်းလီၼႃႇ မီးၽွၼ်းလီ လႆႈၽွၼ်းလီ။ ၵူၼ်းႁဝ်းၼႆႉ ထီႉၼိုင်ႈၼႆႉ လူဝ်ႇလႆႈမီးလွင်ႈယုမ်ႇ။ ႁဝ်းယုမ်ႇသင်ၼႃႇ ႁဝ်းယုမ်ႇသင် ယုမ်ႇၽႂ်ယုမ်ႇမၼ်းၼႃႇ။ ၵမ်ႈၽွင်ႈယုမ်ႇမဵဝ်းၼၼ်ႉ ၵမ်ႈၽွင်ႈယုမ်ႇမဵဝ်းၼႆႉၼႃႇ တၢင်းယုမ်ႇယမ်။ ပေႃးယုမ်ႇမၼ်းၵေႃႈယမ်ၼႃႇ ပေႃးယုမ်ႇမၼ်းၵေႃႈယမ်။ မၼ်းပၼ်ၽွၼ်းလီႁဝ်း ၵွပ်ႈပိူဝ်ႈႁဝ်းယုမ်ႇယမ်။ ၵူၼ်းၵႂႃႇဝႆႈၽြႃးၵေႃႈလီ ၵူၼ်းၵႂႃႇဝႆႈၸဝ်ႈလီၽီမျၢတ်ႈၵေႃႈလီ ပေႃးႁဝ်းမီးသတ်ႉထႃႇ ႁူဝ်ၸႂ်ၶၢဝ်သႂ်ၽိူၵ်ႇၸိုၼ်ႈ လီငၢမ်းပေႃးၼႆ ႁဝ်းၶုပ်းဝႆႈၵႄႈ ၶဝ်ၸဝ်ႈႁပ်ႉႁူႉၵမ်းလဵဝ် ဝႃႈႁဝ်းၼႆႉ သတ်ႉထႃႇ ယုင်ႇၵီႇလေႇမၢတ်ႈ ၼပ်ႉထိုဝ်ၶဝ်ၸဝ်ႈၼႃႇ။ ႁဝ်းတိုၵ်ႉၶုပ်းဝႆႈၵႄႈ ၶဝ်ၸဝ်ႈႁူႉၵမ်းလဵဝ် ၶဝ်ၸဝ်ႈႁူႉဝႃႈ ႁဝ်းၼႆႉပဵၼ်ၵူၼ်း မႃးႁူဝ်ၸႂ်ၶၢဝ်သႂ်လီငၢမ်း လႄႈ ယုမ်ႇယမ်ၶဝ်ၸဝ်ႈၼႃႇ ၶဝ်ၸဝ်ႈၵေႃႈမႃးပၼ်ႁဝ်း ၸွႆႈပၼ်ႁဝ်း။ ပေႃးႁဝ်းဢမ်ႇမီးၸႂ်သတ်ႉထႃႇ ပေႃးႁဝ်းဢမ်ႇယုမ်ႇယမ်ၼႆ ပိူၼ်ႈဝႆႈၵေႃႈႁဝ်းဝႆႈ ပိူၼ်ႈဝႃႈၵေႃႈႁဝ်းဝႃႈ ပိူၼ်ႈၵႂႃႇၵေႃႈႁဝ်းၵႂႃႇ ပိူၼ်ႈၵေႃႈဢမ်ႇၸၢင်ႈမႃးႁဝ်း ပိူၼ်ႈၵေႃႈဢမ်ႇၸၢင်ႈၸွႆႈႁဝ်း ၵွပ်ႈပိူဝ်ႈၼႂ်းႁူဝ်ၸႂ်ႁဝ်းဢမ်ႇသတ်ႉထႃႇ။ ပေႃးႁဝ်းၶႂ်ႈလႆႈဢၼ်လႂ်လီ ပေႃးႁဝ်းၶႂ်ႈႁႂ်ႈမဵဝ်းလႂ် မဵဝ်းလီလီၼႆႉ ၸွႆႈႁဝ်းၼႆ ႁဝ်းလူဝ်ႇသတ်ႉထႃႇ။ ႁူဝ်ၸႂ်ႁဝ်းၼႆႉ လူဝ်ႇလႆႈၶၢဝ်သႂ် ယုမ်ႇယမ်ၼၵ်းၼၵ်းၼႃၼႃ ယုမ်ႇယမ်တႃႇသေႇ ဢမ်ႇသႄႉ ဢမ်ႇၼႄး ဢမ်ႇ ၵႂၢမ်းတႆးပိူၼ်ႈဝႃႈႁိုဝ်။ ဢမ်ႇလူလၢႆၼႃႇ ဢမ်ႇလူလၢႆ။ ယႃႇပေလၢတ်ႈၵႂၢမ်းလူလၢႆ၊ ယႃႇပေဝူၼ်ႉလွင်ႈလူလၢႆ၊ ယႃႇပေႁဵတ်းလွင်ႈလူလၢႆ။ လွင်ႈလူလၢႆပိူၼ်ႈၼႆႉ ၼႂ်းၸႂ်ဝူၼ်ႉၵေႃႈ ဢမ်ႇလီဝူၼ်ႉ၊ လၵ်ႉႁဵတ်းၵေႃႈ ဢမ်ႇလီႁဵတ်း။ ႁဝ်းလူဝ်ႇလႆႈမီးၸႂ်မဵတ်ႉတႃႇတြႃး ၽိူၵ်ႇၸိုၼ်ႈၶၢဝ်သႂ် ႁၵ်ႉ တၢင်းၼွၵ်ႈတၢင်းၼႂ်း၊ ၼႂ်းၸႂ်ၵေႃႈႁၵ်ႉ တၢင်းၼွၵ်ႈၵေႃႈလၢတ်ႈဝႃႈႁၵ်ႉ၊ ၼႂ်းၸႂ်ၵေႃႈႁူမ်ၸူမ်း သူပ်းလၢတ်ႈဢွၵ်ႇၵေႃႈဝႃႈႁူမ်ၸူမ်း၊ ၼႂ်းၸႂ်ၵေႃႈဝႃႈယိၼ်းလီ လၢတ်ႈသူပ်းဢွၵ်ႇၵေႃႈဝႃႈယိၼ်းလီ။ မၼ်းလူဝ်ႇလႆႈမိူၼ်ၵၼ် လူဝ်ႇလႆႈသိုဝ်ႈၵၼ် တင်းဝူၼ်ႉလႄႈ တင်းလၢတ်ႈ သိုဝ်ႈသိုဝ်ႈလဵဝ်ၵၼ် မၼ်းၸင်ႇၵွႆႈ ၸုၼ်းႁႃၵၼ် သိုဝ်ႈသိုဝ်ႈလႆႈၼႃႇ။ မၼ်းတေၸုၼ်းႁႃၵၼ် မိူၼ်ၼင်ႇ ၾႆးသွင်သဵၼ်ႈၼႃႇ၊ သၢႆၾႆးသွင်သဵၼ်ႈၼႆႉ ႁႂ်ႈပေႃးၸုၼ်းႁႃၵၼ်လႆႈၼႆႉ ႁႂ်ႈပေႃးၸႂ်ႉၵၼ်လႆႈၼႆႉ မၼ်းလူဝ်ႇသိုဝ်ႈၵၼ်။ တၢင်းဝူၼ်ႉႁဝ်း တၢင်းလၢတ်ႈႁဝ်း လူဝ်ႇသိုဝ်ႈၵၼ် မိူၼ်ၵၼ်။ တၢင်းဝူၼ်ႉႁဝ်း တၢင်းႁဵတ်းႁဝ်း ၼႂ်းၸႂ်ႁဝ်း ၵူႈၶိင်ႇၵူႈယၢမ်း ႁႂ်ႈၽိုၵ်းၸႂ် ႁႂ်ႈၽိုၵ်းႁႂ်ႈၸႂ်ႁဝ်းၼႆႉ ၸႂ်သုင် ၸႂ်လီ ၸႂ်မျၢတ်ႈ ၸႂ်လီ ၸႂ်ငၢမ်းၼႃႇ။ ၽိုၵ်းၵေႃႈႁင်းၵူၺ်းဢႃႈ၊ ၽိုၵ်းၼမ်ႉၸႂ် ၽိုၵ်းထၢတ်ႈၸႂ် ၽိုၵ်းၶေႃႈၵႂၢမ်းလၢတ်ႈ ၽိုၵ်းဝႆႉတူဝ်ၶိင်း ၶဝ်ႈဢွၵ်ႇပိူၼ်ႈ ဢမ်ႇထၢင်ႇလဵၵ်ႉပိူၼ်ႈၼႃႇ၊ ယႃႇပေထၢင်ႇလဵၵ်ႉပိူၼ်ႈ။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈမေႃၼပ်ႉထိုဝ်ၵၼ်။ ႁဝ်းၵေႃႈၼပ်ႉထိုဝ်ပိူၼ်ႈ ပိူၼ်ႈၵေႃႈၼပ်ႉထိုဝ်ႁဝ်း၊ ႁဝ်းၵေႃႈယူႇသေပိူၼ်ႈ ပိူၼ်ႈၵေႃႈယူႇသေႁဝ်း၊ ႁဝ်းၵေႃႈၵႃႇရဝပိူၼ်ႈ ပိူၼ်ႈၵေႃႈၵႃႇရဝႁဝ်း၊ ႁဝ်းၵေႃႈပၼ်ပိူၼ်ႈ ပိူၼ်ႈၵေႃႈပၼ်ႁဝ်း၊ ႁဝ်းၵေႃႈလဵင်ႉပိူၼ်ႈ ပိူၼ်ႈၵေႃႈလဵင်ႉႁဝ်း။ မၼ်းပဵၼ်တၢင်းႁဵတ်း ယူႇတီႈတူဝ်ႁဝ်း၊ တၢင်းလၢတ်ႈယူႇတီႈတူဝ်ႁဝ်း၊ ၽၢင်ႁၢင်ႈယူႇတီႈတူဝ်ႁဝ်း။ ႁဝ်းတေမေႃၽိုၵ်းႁဵတ်းလႆႈၵႃႈႁိုဝ်ၵေႃႈ လီၵႃႈၼၼ်ႉၼႃႇ။ မိူင်းပိူၼ်ႈၼႆႉ ၶိုၼ်ႈယႂ်ႇမႂ်ႇသုင်ဢႃႈ တႄႉလႄႈ မိူင်းၶႄႇ၊ မိူင်းၶႄႇၼႆႉ ၸပ်းမိူင်းတႆးၵမ်းလဵဝ်ဢႃႈ။ မိူင်းၶႄႇၼႆႉ ၸပ်းမိူင်းတႆးဢႃႈ။ မိူဝ်ႈႁဝ်းၶႃႈယူႇၸွမ်းၸဝ်ႈၶုၼ်သႃႇ ၸဝ်ႈၶုၼ်သႅင်ၶဝ်ၼႆႉ ၶဝ်ဝႃႈ ပီႈၼွင်ႉတႆးတင်းၶႄႇၼႆႉ ဢမ်ႇလူဝ်ႇၽၢတ်ႇၵၼ်၊ ႁဝ်းလူဝ်ႇႁဵတ်းၵေႃႉၵၼ်လႆႈလႆႈ၊ ႁဝ်းၵေႃႈလီတေႃႇၵၼ်၊ ယဝ်ႉၵေႃႈ ႁဝ်းလူဝ်ႇမေႃႁၵ်ႉၸၢဝ်းၶိူဝ်း။ ၽႂ်ယႃႇပေလၢတ်ႈလွင်ႈတႅၵ်ႇ လွင်ႈၸင်း လွင်ႈလူႉလႅဝ် လွင်ႈတႅၵ်ႇၸတ်ႉ။ ပေႃးၽႂ်ယႃႉလွင်ႈၽွမ်ႉႁူမ်ႈၼႆ ၽႂ်ဢမ်ႇၸွႆႈၽႂ်လႆႈၼႃႇ၊ ၽႂ်ဢမ်ႇၸွႆႈၽႂ်လႆႈ၊ လူဝ်ႇဢဝ်တူဝ်တၢႆၵူၺ်းယဝ်ႉ။ ၽႂ်ယႃႇပေလၢတ်ႈလႃးလႃး လွင်ႈတုမ်ႉတိူဝ်ႉ လွင်ႈၽွမ်ႉႁူမ်ႈ။ ၵူၼ်းၵေႃႉလႂ်လၢတ်ႈဢွၵ်ႇမႃးၼႆ ၽႂ်ဢမ်ႇၸၢင်ႈၸွႆႈၽႂ်၊ လူဝ်ႇဢဝ်တူဝ်မၼ်းၼႆႉ ၵႂႃႇတၢႆပႅတ်ႈၵူၺ်းယဝ်ႉ။ တႆးတင်းၶႄႇၼႆႉၵေႃႈ တႄႇမိူဝ်ႈမိုၼ်းသိုၼ်းၵွၼ်ႇဢႃႈ ႁဝ်းလႆႈဢိင်ပိုင်ႈၵၼ်မႃးတူၺ်းလႄႈ ၼႂ်းပိုၼ်းပၢၼ်ၸဝ်ႈၾႃႉ ပၢၼ်ၸဝ်ႈႁေႃၶမ်း မိူင်းႁဝ်းၵေႃႈၸပ်းၵၼ်ဢႃႈ။ သမ်ႉထႅင်ႈမဵဝ်း ပီႈၼွင်ႉၶႄႇၼႆႉ ၶဝ်သွၼ်ၵၼ်ၼႆႉ ၶဝ်သွၼ်တၢင်းလၵ်းလႅမ် ၼမ်လိူဝ်တႆးႁဝ်း။ သၺ်ႇၺလၵ်ႉ တၢင်းၵိၼ်ၵေႃႈယဝ်ႉ၊ သၺ်ႇၺလၵ်ႉ ၶိူင်ႈၸႂ်ႉၶူဝ်းတိုဝ်းၵေႃႈယဝ်ႉ၊ ၶဝ်မီးႁင်းၶဝ် ပီႈၼွင်ႉၶႄႇၼႆႉ။ ၶဝ်ဢမ်ႇတၢပ်ႈလႆႈလၢတ်ႈ မိူၼ်သြႃႇမိူင်းလီလၢတ်ႈၼႆႉ၊ ပေႃးႁၼ်ၵေႃႈ ႁူႉၵမ်းလဵဝ် ဢထိပ်ႉပႄႇဝႃႈႁိုဝ် ၼႃႇ၊ ပေႃးႁၼ်ၵေႃႈ ႁူႉၵမ်းလဵဝ်။ ပိူၼ်ႈသွၼ်ၵၼ်ၼႆႉ သွၼ်လွင်ႈလၵ်းလႅမ်၊ သွၼ်လွင်ႈၶိုၼ်ႈယႂ်ႇမႂ်ႇသုင်၊ သွၼ်လွင်ႈၽွမ်ႉၵၼ်၊ သွၼ်လွင်ႈၼႃႈၵၢၼ်မၢၵ်ႈမီး၊ သွၼ်လွင်ႈလၵ်းလႅမ် ႁႂ်ႈၶိုၼ်ႈယႂ်ႇမႂ်ႇသုင်၊ သွၼ်သဵၼ်ႈတၢင်းဢၼ်မၢၼ်ႇမႅၼ်ႈ။ ပေႃးဝႃႈၶဝ်မီးသလႃႇလီ ပိူၼ်ႈလိၵ်ႈပိူၼ်ႈၼႆႉ ဢမ်ႇလူႉႁေပွၵ်ႈၼႃႇ ၼႃႇ။ ဢၼ်ပိူၼ်ႈသွၼ်ၼႆႉ မၼ်းမိူၼ်ၸိူင်ႉႁဝ်းၼႆႉ လိၵ်ႈႁဝ်းၼႆႉ ဢၼ်လိၵ်ႈၼၢင်းၸမ်ႇပူးၼႆႉၼေႃႈ၊ လိၵ်ႈၼၢင်းၸမ်ႇပူး လိၵ်ႈဢလွင်းယိုဝ်းလၢဝ် လိၵ်ႈၶုၼ်သၢမ်လွင်း ၼၢင်းဢူးပဵမ်ႇ ဢၼ်ၼႆႉ လင်လိူဝ်ပိူၼ်ႈၼႃႇ ၶႃႈတူၺ်းၼႆႉ။ တေႃႇထိုင်တေႃႈလဵဝ်ဢႃႉ ၶႃႈၵႂႃႇတူၺ်းလၢၼ်ႉလိၵ်ႈတႆးၵူႈတီႈ ပိူၼ်ႈၶၢႆၼၢင်းၸမ်ႇပူး လိၵ်ႈၼၢင်းၸမ်ႇပူး လိၵ်ႈဢလွင်းယိုဝ်းလၢဝ် ယဝ်ႉၵေႃႈ လိၵ်ႈၶုၼ်သၢမ်လွင်း ၼၢင်းဢူးပဵမ်ႇ ၵႃႇတူၼ်းၵေႃႈမီး လိၵ်ႈပဵၼ်ၵႂၢမ်းၵေႃႈမီး။ ဢၼ်ၼႆႉ ဢမူၺ်ႇတႆးႁဝ်းၼႃႇၼႆႉ။ ၵေႃႈၼႆ ပီႈၼွင်ႉၶႄႇၶဝ်တႄႉ ပိူၼ်ႈသွၼ်ၵၼ်ၼႆႉ ပိူၼ်ႈႁဵတ်းလင်ႁိူၼ်းမီး 30 လင်ၼႆႉ ပိူၼ်ႈၵေႃႈဝႆႉၶူးသွၼ်ၵေႃႉႁေ ၵဵပ်းငိုၼ်းပၼ်ႁေ ႁႂ်ႈပဵၼ်ၶူးသွၼ်။ လုၵ်ႈဢွၼ်ႇတိုၼ်ႇမႃးၵၢင်ၼႂ်ၸဝ်ႉၵေႃႈ သွၼ်လိၵ်ႈဢႃႉ မေႃလိၵ်ႈဢႃႉ၊ ၵၢင်ၼႂ်ၵၢင်ၶမ်ႈ သွၼ်လိၵ်ႈဢႃႉ မေႃလိၵ်ႈၵူႈၵေႃႉ။ ပေႃးမေႃလိၵ်ႈၵေႃႈၼႆ သမ်ႉပိူၼ်ႈၼမ်သွင်ႇ ဢွၵ်းဢေႃပၼ်ပိင်ႇၺႃႇတၢင်းႁူႉ လွင်ႈပိင်ႇၺႃႇတၢင်းႁူႉ လွင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လွင်ႈပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈယူႇလွတ်ႈလႆႈၼႂ်းမိူင်းၵူၼ်းၼႆႉ ႁႂ်ႈပူၵ်းပွင်ၼႃႈႁိူၼ်းၸဝ်ႈၵဝ်ႇ ၼႃႇ ႁႂ်ႈပူၵ်းပွင်ဝၢၼ်ႈၸဝ်ႈၵဝ်ႇ ဝၢၼ်ႈလဵၵ်ႉလဵၵ်ႉၼႆႉ 30 လင်ၶႃးၼႆႉ ၶဝ်တႄႇၵႂႃႇၸိူင်ႉၼႆ ၼႃႇ တႄႇၵႂႃႇၸိူင်ႉၼႆ ပဵၼ်ဝၢၼ်ႈ ပဵၼ်ဝၢၼ်ႈ။ ၵေႃႈၼႆ ၶူးသွၼ်ၶဝ်ၼႆႉ ပေႃးၶဝ်သွၼ်ယဝ်ႉၼႆ ၶဝ်သမ်ႉ ဝၢၼ်ႈၼႆႉၼႆႉ ပဵၼ်ဢႃႉ မေႃယူႇၸွမ်းၵၼ်ဢႃႉ မေႃႁဵတ်းမေႃသၢင်ႈဢႃႉ မေႃၸွႆႈထႅမ်ၵၼ်ဢႃႉ မေႃႁႃလွင်ႈၽုၵ်ႇသွမ်ႈ လွင်ႈၵိၼ်လွင်ႈယမ်ႉ ၶႅမ်ႉလႅပ်ႈဢဝ်ၼႆ သမ်ႉၵႂႃႇထႅင်ႈဝၢၼ်ႈ လၵ်းလႅမ် ႁဝ်းသမ်ႉ မီးဢၼ်လိၵ်ႈႁဝ်းၼႆႉ မၼ်းထုၵ်ႇၺႃး ပဵၼ်ၸေႈသႃၵၼ်ၼႃႇၼေႃႈ၊ ပဵၼ်ၸေႈသႃ။ လိၵ်ႈၼႆႉမီးၼမ်ၼႃႇ တႄႇဝႃႈမၼ်းလႆႈ ၽတ်ႉထၼႃးတေႃႇၼိူင်ႈ မိူၼ်ၼင်ႇၶႄႇၶဝ်။ ၶႄႇၶဝ်ၼႆႉ ၶဝ်ၽတ်ႉထၼႃးတေႃႇၼိူင်ႈ ပူၼ်ႉမႃးပဵၼ်လၢႆပီမိူင်း ၶဝ်ၵေႃႈတိုၵ်ႉၽတ်ႉထၼႃးမႃးတိၵ်းတိၵ်း တေႃႇထိုင်မိူဝ်ႈလဵဝ် ၶဝ်ၶိုၼ်ႈယႂ်ႇၼႃႇ။ တႆးႁဝ်းၸမ်ႉၼႃႇ မိူဝ်ႈလဵဝ်ၼႆႉ လိၵ်ႈၶဝ် ဢၼ်ၵႂႃႇႁၼ်တီႈၵျွင်းၼႆႉ မီးၼမ်ၼႃႇ။ တႃႇတေသိုပ်ႇပေႃႉ ႁႂ်ႈပဵၼ်လိၵ်ႈတႆးမႂ်ႇၼႆႉ ၶႃႈဢမ်ႇပႆႇႁၼ်ၽႂ်မႃးၶႃႈပေႃႉ။ တိုၵ်ႉပဵၼ်လိၵ်ႈတႆးၵဝ်ႇ လိၵ်ႈသၢမ်သဵင်ၼၼ်ႉၼႃႇ၊ ၵႃ ၵႃႇ ၵ တူဝ်လဵဝ်ၼႃႇ။ လိၵ်ႈသၢမ်သဵင် ပဵၼ်လိၵ်ႈတြႃး။ လွၼ်ႉမွၼ်း ဢွၵ်းဢေႃတႆး ၺၢၼ်ႇတႆး ပိင်ႇၺႃႇတႆး ယူႇၼႂ်းၼၼ်ႉၼႃႇ ယူႇၼႂ်းလိၵ်ႈလူင်ၼၼ်ႉ။ ၵူၺ်းၵႃႈ ပေႃးဢမ်ႇဢဝ်ၵႂႃႇႁဵတ်းလိၵ်ႈပၢၼ်မႂ်ႇၼႆ ၵူၼ်းမေႃႁေႃးၵႄႇၼႃႇ။ ၵမ်းၼႆႉ မေႃႁေႃးသေတႃႉၵေႃႈ ၵူၼ်းထွမ်ႇၵေႃႈၵႄႇ။ ပေႃးၵႂႃႇထွမ်ႇတြႃးၼႆႉ ႁႂ်ႈပေႃးလႆႈတြႃး ဢၼ်ၸရေးၶဝ်ႁေႃးၼၼ်ႉ ၵႄႇၼႃႇ ၼႃႇ။ ၵႂႃႇဢုပ်ႇၵၼ်ၼႃႇ ဢုပ်ႇၵၼ် လွင်ႈသူၼ်ၼႃႇ လွင်ႈၵႃႉၶၢႆ လွင်ႈဢၼ်ၼၼ်ႉဢၼ်ၼႆႉၼႃႇ။ ပေႃးပိူၼ်ႈသႃႇထု ႁိူဝ်ႈ သုတ်းၶၢၼ်းဢဝ်ႁႃႉၼႃႇ သႃႇထုၼႃႇ ၵေႃႈယၢတ်ႇၼမ်ႉႁႂ်ႈၵိၼ် တၢင်းၵိၼ်ၼႆႉ မႃးႁိူၼ်းၼႃႇ။ ၼိူဝ်ႉႁႃတြႃး ဢၼ်ၸရေးၶဝ်ၶတ်းၸႂ် ဢဝ်လွၼ်ႉမွၼ်း ဢွၵ်းဢေႃတႅမ်ႈဝႆႉၼၼ်ႉ မီးဢၼ်ၶႅမ်ႉၶႅမ်ႉ မီးၼမ်ၼႃႇ။ တႄႇႁဝ်းဢမ်ႇပႆႇလႆႈၽတ်ႉထၼႃးမိူၼ်ပိူၼ်ႈ။ ၵေႃႈၼႂ်းဝၢၼ်ႈႁဝ်းၵေႃႈ ဝၢၼ်ႈလႂ် ဢၼ်တီႈမီးဢႃႇယု 500 ပီ ဢမ်ႇလူႉပွၵ်ႈ ဢမ်ႇလႆႈၶၢႆႉပွၵ်ႈ ၼႃႇ ဝၢၼ်ႈလႂ် ၵိုတ်းႁေဝၢၼ်ႈၼႆႉယဝ်ႉ တေႃႈလဵဝ် ဢၼ်ဝၢၼ်ႈဢႃႇယုမီး 500 ပီ ဢမ်ႇလႆႈၶၢႆႉပွၵ်ႈ၊ ႁိူၼ်းၵေႃႈ ဢမ်ႇလႆႈၺႃးၽဝ်ပွၵ်ႈ၊ သိုၵ်းၵေႃႈ မီးၸုမ်းလဵဝ် 500 ပီၼႆႉ ၵိုတ်းဝၢၼ်ႈလႂ်။ ၵိုတ်းဢဝ်ယဝ်ႉ ဝႃႈၵိုတ်းဢဝ် ပေႃးဢမ်ႇမီး တီႈဝၢၼ်ႈဢၼ်ၶိုင်ၶမ်ႉၼႆႉၵေႃႈ ဢမ်ႇၸၢင်ႈၽတ်ႉထၼႃးလူးၼေႃႈ။ ၵွပ်ႈပိူဝ်ႈၼၼ် ၶဝ်ၸဝ်ႈလၢတ်ႈၼႆႉဝႃႈ ႁဝ်းဢမ်ႇလူဝ်ႇၽၢတ်ႇၵၼ်၊ ႁဝ်းယူႇၸွမ်းၵၼ်လႆႈလႆႈ။ ပေႃးႁဝ်းယူႇၸွမ်းၵၼ်ၼႆ ႁဝ်းၶိုၼ်ႈယႂ်ႇမႂ်ႇသုင် ၼႃႇ။ ပေႃးႁဝ်းၽၢတ်ႇၵၼ်ၼႆ ထုၵ်ႇၶီႈပိူၼ်ႈၵူၺ်း ၼႃႇ။ ပေႃးၸိူင်ႉၼၼ်ၼႃႇ ပိူၼ်ႈသွၼ်ဝႆႉႁဝ်းၼႃႇ။ ပေႃးႁဝ်းၽၢတ်ႇၵၼ်ၼႆ ပိူၼ်ႈၵေႃႈဢမ်ႇလႆႈလီ ႁဝ်းၵေႃႈဢမ်ႇလႆႈလီ ပေႃးၽၢတ်ႇၵၼ်ၼႆ။ မၼ်းမိူၼ်ၽူဝ်မေးၵၼ်ၼႃႇ ႁႃငိုၼ်းႁႃၶမ်းၸွမ်းၵၼ် မၢၵ်ႈမီးၶိုၼ်ႈမႃး မီးလူတ်ႉမီးၵႃး မီးႁိူၼ်းမီးယေး ပေႃးပႅတ်ႈၵၼ်ၼႃႇ မေးၵေႃႈၵႂႃႇဢဝ်ၽူဝ်မႂ်ႇ ၽူဝ်ၵဝ်ၵႂႃႇမီးမႂ်ႇၼႆႉ ဢမ်ႇလႆႈလီႁေၵေႃႈ။ ပီႈၼွင်ႉတႆးတင်းၶႄႇ ပေႃးၽၢတ်ႇၵၼ်ၵေႃႈ ပဵၼ်ၸိူင်ႉၼၼ်။ ဢမ်ႇလူဝ်ႇၽၢတ်ႇၵၼ်၊ လူဝ်ႇမေႃႁၵ်ႉၵၼ်၊ ယူႇၸွမ်းၵၼ်ႁႂ်ႈလႆႈ၊ ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ်။ ႁဝ်းလူဝ်ႇႁဵၼ်းႁူႉ ၶဝ်ၼႆႉ ၶဝ်မီးပိင်ႇၺႃႇလိူဝ်ႁဝ်း ဝႃႈသိုဝ်ႈသိုဝ်ႈ။ ဢၼ်ၶႃႈႁၼ်ၼႆႉၼႃႇ သုၼ်ႇတူဝ်ၶႃႈၵေႃႈ သုၼ်ႇတူဝ်ၶႃႈၵေႃႉလဵဝ်ၵၼ်ၼႆႉလႄႈ ၶႃႈႁၼ်ဝႃႈၶဝ် သၺ်ႇၺလၵ်ႉ ဢၼ်ၶဝ်ၸႂ်ႉတေႃႇၵၼ်ၼႆႉ ပေႃးဢမ်ႇယူႇၸွမ်းၶဝ် 10 ပီပၢႆၼႆႉ ဢမ်ႇႁူႉတီႈပွင်ႇလႃႈ။ ပေႃးၵႂႃႇႁဵတ်းၵေႃႉၶဝ် 6 ပီ ဢမ်ႇႁူႉတီႈ ဢမ်ႇႁူႉ။ ပေႃးယူႇၸွမ်းၶဝ် 10 ပီပၢႆ ၸင်ႇၵွႆႈႁူႉဝႃႈ ဢိူဝ်ႈ သၺ်ႇၺလၵ်ႉၸိူင်ႉၼႆ ဝႃႈၸိူင်ႉၼႆ၊ သၺ်ႇၺလၵ်ႉဝႃႈၸိူင်ႉၼႆ ပဵၼ်ပွင်ႇၸိူင်ႉၼႆၼႆႉ ၸင်ႇၵွႆႈႁူႉ။ ႁူႉၵေႃႈ ဢမ်ႇၸႂ်ႈႁူႉသဵင်ႈလႆႈ၊ ႁူႉဢၼ်ပိူၼ်ႈလၢတ်ႈႁဝ်းၵူၺ်းၼႃႇ၊ ဢၼ်ပိူၼ်ႈလၢတ်ႈၼႆႉ မီးတင်းၼမ်။ တႄႉလႃႈ ၵႂၢမ်းဢၼ်ၶဝ်သွၼ်ၵၼ်ၼႆႉ ပေႃးပိူၼ်ႈလဵင်ႉၶဝ်ႈပီမႂ်ႇၶႄႇၼႆႉ ပိူၼ်ႈဝႃႈႁိုဝ်၊ ၵိၼ်ဢိမ်ႇဢိမ်ႇၼႃႇ ၵိၼ်ဢိမ်ႇဢိမ်ႇ၊ ၵိၼ်တၢင်းၵိၼ်ၼႆႉ ၵိၼ်ဢိမ်ႇဢိမ်ႇ၊ ယႃႇပေၵူဝ်ပေႃႈလဵင်ႉၽၢၼ်ၼႃႇ။ ပေႃးၵိၼ်ၼႆႉ ၵိၼ်ဢိမ်ႇဢိမ်ႇ၊ ယႃႇပေၵူဝ်ပေႃႈလဵင်ႉၽၢၼ်။ ပေႃးႁဵတ်းၵၢၼ်ၼႆႉ ႁဵတ်းတႄႉတႄႉ၊ ယႃႇပေၵူဝ်ပေႃႈလဵင်ႉမီးၼႆဝႃႈ။ ၵႂၢမ်းၶႄႇၼႆႉ ပေႃးၵိၼ်ၼႆႉ ၵိၼ်ဢိမ်ႇဢိမ်ႇ၊ ပေႃးလဵင်ႉပီမႂ်ႇၶႄႇၼႆႉ ၵိၼ်ဢိမ်ႇဢိမ်ႇ၊ ယႃႇပေၵူဝ်ပေႃႈလဵင်ႉၽၢၼ်။ ၵိၼ်ဢႃႈ ၵႃႈတၢင်းၼိုင်ႈ ၵိၼ်ဢႃႈ ၵိၼ်ဢိမ်ႇဢိမ်ႇ၊ ပေႃးၵိၼ် ၵိၼ်ဢိမ်ႇဢိမ်ႇ၊ ယႃႇပေၵူဝ်ပေႃႈလဵင်ႉၽၢၼ်။ ပေႃးႁဵတ်းၵၢၼ်ၵေႃႈ ႁဵတ်းၵၢၼ်ၵႄႉၵႄႉ ႁဵတ်းတႄႉတႄႉ၊ ယႃႇပေၵူဝ်ပေႃႈလဵင်ႉပဵၼ်သထေးၼႆဝႃႈၼႃႇ။ ၵႂၢမ်းသွၼ်ပိူၼ်ႈၶႅမ်ႉ၊ ၵႂၢမ်းသွၼ်ႁဝ်းၵေႃႈၶႅမ်ႉ၊ မီးယူႇဢၼ်ၶႅမ်ႉၶႅမ်ႉၵေႃႈ ႁဝ်းၵေႃႈလူဝ်ႇဢဝ်သွၼ်ၵၼ် တေႃႇတႆႇၶႆႈၼႄၵၼ်။ ၽႂ်ႁူႉၸိူင်ႉႁိုဝ်ၵေႃႈ ဢွၵ်ႇမႃးလၢတ်ႈလႆႈလႄႈ။ မိူဝ်ႈလဵဝ်ၼႆႉ ပေႃးလၢတ်ႈၸိူင်ႉလုင်းသြႃႇၼႆႉတႄႉ ဢမ်ႇလႆႈသဵင်ႈဢလၢင်းႁၢင်ႈလူးၼႆႉ။ ပေႃးတေတႅမ်ႈပဵၼ်ပပ်ႉလိၵ်ႈၼႆတႄႉ လူဝ်ႇမီးငိုၼ်းၼမ်၊ လူဝ်ႇမီးၵူၼ်းထတ်းမၼ်းဝႃႈ၊ လူဝ်ႇမီးထုၼ်းပေႃႉႁူင်းၽိမ်းဝႃႈ၊ ပေႃးပေႃႉ လူဝ်ႇမီးၵူၼ်းမႃးသိုဝ်ႉဝႃႈၼႆ။ ပေႃးဢွၵ်ႇမႃးလၢတ်ႈၸိူင်ႉလုင်းသြႃႇၼႆႉ ဢမ်ႇလူဝ်ႇဢလၢင်းႁေပႅၵ်ႉႁေပျႃးၼႆႉ၊ လုင်းသြႃႇၼႆႉ ၼင်ႈႁေလၢတ်ႈၸိူင်ႉၼႆၼႆႉ ဢမ်ႇလႆႈသဵင်ႈ ဢမ်ႇလႆႈသဵင်ႈႁေ၊ ငိုၼ်းၵေႃႈဢမ်ႇလႆႈသဵင်ႈ ၶမ်းၵေႃႈဢမ်ႇလႆႈသဵင်ႈ။ လုင်းသြႃႇယင်းလႆႈငိုၼ်းၵွၼ်ႇၼေႃႈ၊ လႆႈၵူႈဝၼ်း လႆႈၵူႈလိူၼ်။ ပေႃးဝႃႈ လၢႆးၵၢၼ်လုင်းသြႃႇၼႆႉ မၼ်းမီးၵူၼ်းပၼ်ငိုၼ်း မီးၵူၼ်းပၼ်ငိုၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈၽိုၵ်းလၢတ်ႈဢႃႈ ၽိုၵ်းလၢတ်ႈဢႃႈ၊ ဢၼ်ပိူၼ်ႈလႆႈၼမ်လိူဝ်လုင်းသြႃႇၵေႃႈၼမ်ၼႃႇ ၼႃႇ ပီႈၼွင်ႉတႆးဢိူဝ်ႈ။ ၶႃႈဢမ်ႇလႆႈဢၶႂၢင်ႉၶဝ် ၶႃႈဢမ်ႇႁတ်းလၢတ်ႈၸိုဝ်ႈၶဝ်ၵူၺ်း။ 1 လိူၼ်လႆႈ 20,000 ၵေႃႈမီး၊ 1 လိူၼ်လႆႈ 40,000 ၵေႃႈမီး ပီႈၼွင်ႉတႆး လႆႈလၢႆလၢႆဢိူဝ်ႈ။ ၼႃႇ ၶႃႈၵေႃႈလိူမ်ႈလႆႈဢႃႈၵေႃႈ တႄႉၶႃႈဢမ်ႇပႆႇလႆႈၼမ်ပဵင်းပိူၼ်ႈၼႃႇ။ ၶႃႈၵေႃႈလိူမ်ႈလႆႈမႃးလၢႆလိူၼ်ၼႃႇ၊ တေလႆႈမႃး လႆႈမႃးၼၼ်ႉၵႃႈ ၵႂၢမ်းတႆးဝႃႈတေဢႃႈ လႆႈဢႃႈ လႆႈၸႂ်ႉလႆႈတိုဝ်းမႃးၼႃႇ လႆႈၵိၼ်လႆႈလူႇမႃးဢႃႈ။ လၢတ်ႈၵႂၢမ်းႁဵတ်းၼႆၵေႃႈလႆႈဢႃႈ၊ ၽိုၵ်းလၢတ်ႈတႄႉတႄႉ ၽိုၵ်းဢုပ်ႇတႄႉတႄႉၼႃႇ။ ၵူၺ်းၵႃႈ ဢုပ်ႇ တေလႆႈမီးသတိၼႃႇ။ ပေႃးၸႂ်လမ် ယႃႇပေဢွၵ်ႇၵွင်ႈၼႃႇ၊ ပေႃးၸႂ်လမ် ယႃႇပေဢွၵ်ႇၵွင်ႈလႃးလႃး။ လူႉ ဢၵျူဝ်း 10 ပိူင် တၢၼ်ႇဢပျၢတ်ႈပိူင်ဝႃႈ ၵႂၢမ်းတႆးဝႃႈ။ ပွင်လူႉပွၵ်ႈဢဝ်ၼႆ လူႉတေႃႇၸူဝ်ႈသၢၵ်ႈဢိူဝ်ႈ။ ပေႃးၸႂ်လမ်ၼႆ ယႃႇပေဢွၵ်ႇၵွင်ႈၼႃႇ။ ဢွၵ်ႇၵွင်ႈၼႆႉ မီးသၢမ်မဵဝ်းဝႃႈ ၸီးၵၢၼ်း သပၢႆးတႃၼႃႇ။ ၶေႃႈထီႉၼိုင်ႈၼႆႉ ပေႃးပိူၼ်ႈႁၼ်ၼႆၵေႃႈ ႁၢင်ႈလီတႃၼၼ်ႉၵေႃႈ သပၢႆးတႃၼႆႉၼႃႇ။ ၼိုင်ႈ သပၢႆးတႃ၊ သွင် သပၢႆးၸႂ်။ ပေႃးပိူၼ်ႈယိၼ်းၼႆၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်ၼႃႇ။ မၼ်းၸင်ႇၵူၼ်းပႅၵ်ႇ ၵူၼ်းပႅၵ်ႇ ၵူၼ်းႁွင်ႉၵႂၢမ်းၸိူဝ်းၼႆႉ ပိူၼ်ႈႁွင်ႉဝႃႈ ၵျေႃႇၸႂ်သိူဝ်းၸႂ်ၼၼ်ႉ။ ၼိုင်ႈ သပၢႆးတႃ၊ သွင် သပၢႆးၸႂ်၊ သၢမ် မီးပရယူတ်ႇ။ သၢမ်ၼႆႉ ၶေႃႈထီႉသၢမ်ၼႆႉဝႃႈ မီးၽွၼ်းလီၼႆဝႃႈ။ သၢမ်ၶေႃႈၼႆႉၵူၺ်း ၸီးၵၢၼ်း တွင်းဝႆႉသၢမ်ၶေႃႈၼႆႉ ယိပ်းမၼ်ႈမၼ်ႈ ယိပ်းတႄႉတႄႉ ယိပ်းမၼ်ႈမၼ်ႈၵိုမ်းၵိုမ်း သၢမ်ၶေႃႈၼႆႉ မီးသတိ ၵႂၢမ်းသၢမ်ၶေႃႈၼႆႉ သႂ်ႇဝႆႉၼႂ်းဢွၵ်းဢေႃတႃႇသေႇ ႁဵတ်းလႆႈ ႁဵတ်းၵၢၼ် ၽႂ်လႆႈႁဵတ်းၵေႃႈလႆႈၵိၼ် ၽႂ်လႆႈလၢတ်ႈၵေႃႈလႆႈၵိၼ်။ မၼ်းပဵၼ်ၵၢပ်ႈပၢၼ် မၼ်းပဵၼ်ၵၢပ်ႈပၢၼ် မၼ်းပဵၼ်ၶိင်ႇၶၢဝ်းယၢမ်း ၵၢပ်ႈပၢၼ်မိူဝ်ႈလဵဝ် ပိူၼ်ႈႁဵတ်းၸိူင်ႉၼႆ ၽိုၵ်းႁဵတ်းၵၼ်ၼႃႇ ၽိုၵ်းလၢတ်ႈၵၼ် ၽိုၵ်းဢုပ်ႇၵၼ် ၵူၺ်းၵႃႈ ယႃႇပေဢဝ်လွင်ႈဢမ်ႇလီလၢတ်ႈ၊ ၽၢင်ႁၢင်ႈဢမ်ႇလီၵေႃႈ ယႃႇပေပၼ်ပိူၼ်ႈႁၼ်၊ ၵႂၢမ်းဢမ်ႇလီၵေႃႈ ယႃႇပေပၼ်ပိူၼ်ႈငိၼ်းၼႃႇ။ ဢမ်ႇမီးၽွၼ်းလီ ယႃႇပေလၢတ်ႈလႃးလႃး၊ ဢမ်ႇမီးၽွၼ်းလီ ယႃႇပေလၢတ်ႈလႃးလႃး။ မႂ်ႇသုင်ၶႃႈ ၵႃႈၼႆႉၼႃႇ ဢုပ်ႇၵၼ်ၵေႃႈ တေယၢဝ်းတီႈၶႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း သေၵမ်းၶႃႈ။ မႂ်ႇသုင်ၶႃႈ။